ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ဢတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼင်ႈဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ လႆႈသေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇယၢပ်ႇတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆယဝ်ႉ မီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ ဢၼတ်ႉတ။ ပွင်းၵိူတ်ႇဝႅပ်ႈတၢႆၼႆႉ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ ဢၼတ်ႉတ။ ၼႆႉ ႁဝ်းဝူၼ်ႉတီႈၼႆႈ တီႈလူမ်းထူၺ်ႈၸႂ်ၼႆႉ ဢွၼ်တၢင်းၼႆႉၵေႃႈလႆႈ မိူဝ်ႈဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶၼႆႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ ၸွင်ႇတေဝႃႈ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ ၼၼ်ႉႁွင်ႉဝႃႈ မၼ်းပဵၼ်ဢၼတ်ႉတ။ ဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇလႆႈ ၸွင်ႇတေဝႃႈ မၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ ဢမ်ႇၸႂ်ႈႁဝ်း ၵွပ်ႈပိူဝ်ႈႁဝ်းဢမ်ႇဢုပ်ႉပိူင်ႇလႆႈ ၸွင်ႇတေဝႃႈ မၼ်းပဵၼ်ဢၼတ်ႉတ။ ၼႃႇမရူႇပင်ႇ ဢၼိၸ်ႉၸင်ႇ ဢၼ်ႁဝ်းလႆႈမႃးယုပ်ႈၼၢမ်ႇၼႆႉ ဢမ်ႇမၼ်ႈၵိုမ်း။ ၽယႃးထေႇၼ ယွၼ်ႉဝႃႈဢမ်ႇမၼ်ႈၵိုမ်းလႄႈ မၼ်းပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ ဢမ်ႇမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈ။ ၼႃႇမရူႇပင်ႇ တုၵ်ႉၶင်ႇ ယွၼ်ႉဝႃႈဢမ်ႇမၼ်ႈၵိုမ်းလႄႈ ၸွင်ႇတေဝႃႈ ပဵၼ်တုၵ်ႉၶ။ ၽယႃးထေႇၼ ၼႆႉ ဢမ်ႇမီးတုၵ်ႉၶ တီႈဢၼ်တႅၵ်ႈၼိူင်းလႆႈ။ ၼႃႇမရူႇပင်ႇ ဢၼတ်ႉတႃႇ ၵွပ်ႈပိူဝ်ႈဝႃႈ ယုပ်ႈၼၢမ်ႇႁဝ်းၼႆႉ ယွၼ်ႉပိူဝ်ႈဝႃႈဢမ်ႇမၼ်ႈၵိုမ်း ယွၼ်ႉပိူဝ်ႈဝႃႈပဵၼ်တုၵ်ႉၶ ယွၼ်ႉပိူဝ်ႈဝႃႈဢမ်ႇဢုပ်ႉပိူင်ႇၽွင်းငမ်းလႆႈ ပဵၼ်ဢၼတ်ႉတ။ ဝႃႈၼၢမ်ႇယုပ်ႈၼႆႉပဵၼ်ဢၼတ်ႉတ။ ဢသႃႇရၵထေႇၼ ၼႆႉ ဢမ်ႇမီးလွၼ်ႉမီးၵႅၼ်ႇၼႃႇ။ ဢသႃႇၼႆႉ ပွင်ႇဝႃႈဢမ်ႇမီးလွၼ်ႉ ဢမ်ႇမီးၵႅၼ်ႇ မိူၼ်ၼင်ႇတုမ်ႈၵူၺ်ႈ မိူၼ်ၼင်ႇဝူၵ်ႇမႆႉဢမ်ႇမီးတႃ ပေႃးသႂ်ႇယဝ်ႉၵေႃႈ လူင်းၶိုၼ်း လူင်းၶိုၼ်းၼႆႉ ၼႆႉႁွင်ႉဢသႃႇ ဢမ်ႇမီးလွၼ်ႉၵႅၼ်ႇ။ သႃႇရင်ႇၼႆႉ သႃႇရင်ႇ သမ်ႉမီးလွၼ်ႉၵႅၼ်ႇၼႃႇ။ ဝတ ၼိပ်ႉပႃႇၼင်ႇ ၼႆႉ ဢၼ်တီႈမၼ်းမီးလွၼ်ႉမီးၵႅၼ်ႇၼႆႉ ပဵၼ်ၼိပ်ႉပၢၼ်ႇ။ သင်ဝႃႈ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းပဵၼ်လွင်ႈတီႈဢမ်ႇမၼ်ႈဢမ်ႇၵိုမ်း ၼႆႉ တီႈၵႂႃႇတီႈမႃးမၼ်းၼၼ်ႉ ပေႃးဢမ်ႇၸႂ်ႈၼႆၼႆႉ ဢၼတ်ႉတၼႆႉ သမ်ႉလုၵ်ႉတီႈလႂ်မႃး ယွၼ်ႉပိူဝ်ႈသင်သမ်ႉပဵၼ်ဢၼတ်ႉတၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ လွင်ႈၵွပ်ႈပိူဝ်ႈဝႃႈမၼ်းဢမ်ႇမၼ်ႈၵိုမ်း ႁဝ်းသမ်ႉၶႂ်ႈႁႂ်ႈမၼ်းမၼ်ႈၵိုမ်း ၵွပ်ႈပိူဝ်ႈဝႃႈ မၼ်းပဵၼ်တုၵ်ႉၶ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်သုၶ၊ ၵွပ်ႈပိူဝ်ႈဝႃႈမၼ်းပဵၼ်ဢၼတ်ႉတ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်ဢတ်ႉတ။ ယွၼ်ႉပိူဝ်ႈဝႃႈႁဝ်းၶႂ်ႈႁႂ်ႈမၼ်ႈၵိုမ်း ၵေႃႈပဵၼ်ဢတ်ႉတဝႃႈၶႂ်ႈႁႂ်ႈမၼ်းမၼ်ႈၵိုမ်း၊ ယွၼ်ႉပိူဝ်ႈဝႃႈၶႂ်ႈႁႂ်ႈမၼ်းပဵၼ်သုၶ ၵေႃႈဢတ်ႉတဝႃႈၶႂ်ႈႁႂ်ႈမၼ်းပဵၼ်သုၶ။ ယွၼ်ႉပိူဝ်ႈဝႃႈ သင်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ယုမ်ႇယမ်မၵ်းမၼ်ႈဝႃႈပဵၼ်ဢတ်ႉတၼႃႇ။ တီႈတႄႉ တီႈဢၼ်မီးလွင်ႈတၢင်း ယိုတ်းယပ်းၵပ်းမၼ်ႈဝႆႉ ဝႃႈပဵၼ်ႁဝ်း မီးႁဝ်း ပဵၼ်ယုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႃႇ။ ၸင်ႇဝႃႈ ထမ်းမီးၵေႃႈဢမ်ႇႁၼ်ၼႆႉ ထမ်းၸႂ်ႈၵေႃႈဢမ်ႇႁူႉ။ ဢၼ်ၵိူတ်ႇၵိူတ်ႇတၢႆတၢႆ ၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ၊ ၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ။ တၢႆယဝ်ႉၼႆၵေႃႈ ၵိူတ်ႇတိၵ်းတိၵ်း ပဵၼ်တုၵ်ႉၶ ဢမ်ႇႁၼ်။ ႁဵတ်းသင်လႄႈဝႃႈဢမ်ႇႁၼ်ၼႆ ဢၼ်ၼႆႉႁဝ်းမႃးဝူၼ်ႉတူၺ်းလီလီ။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ႁဝ်းႁၼ်ယဝ်ႉႁႃႉ ဢမ်ႇပႆႇႁၼ်တိူဝ်ႉႁႃႉ ဢမ်ႇၼၼ်ၵေႃႈ ႁၼ်ယဝ်ႉၵေႃႈ သမ်ႉဢွၵ်ႇၶိုၼ်းႁႃႉ၊ ထွမ်ႇယဝ်ႉၵေႃႈ သမ်ႉၶိုၼ်းဢွၵ်ႇၶိုၼ်းႁႃႉ၊ တုင်းယဝ်ႉ သမ်ႉႁူဝ်ႈၶိုၼ်းႁႃႉၼႆ။ ၵွပ်ႈပိူဝ်ႈသင်ၼႆ တင်ႈတႄႇဢဝ်ၵိူတ်ႇၶိုၼ်ႈမႃးၼႂ်းတွင်ႉ ႁဝ်းဝႃႈ ပေႃးႁဝ်းဢမ်ႇပႆႇမီးလုၵ်ႈ ၶႂ်ႈမီးလုၵ်ႈ၊ မုင်ႈမွင်းၶႂ်ႈမီးလုၵ်ႈ။ ပေႃးႁဝ်းမီးလုၵ်ႈယႂ်ႇမႃးယဝ်ႉၼႆ သမ်ႉၶႂ်ႈမီးလၢၼ်။ ၼႆႉဝူၼ်ႉထတ်းသၢင်တူၺ်းလီလီလူး။ လွင်ႈတၢင်းတီႈဢၼ်ၶဝ်ႈမႃးပတိသၼ်ႇထေႇၼၼ်ႉ တင်ႈတႄႇၸႃႇတိၼႆႉ ပိူၼ်ႈႁွင်ႉဝႃႈ မၼ်းပဵၼ်တုၵ်ႉၶႁိုဝ်ၼႆ ၸွင်ႇႁဝ်းပွင်ႇၸႂ်ယူႇႁႃႉၼႆ တူၺ်းတႄႉ ဢၢပ်ႈတေဢမ်ႇပွင်ႇ။ ၼႂ်းပၢၵ်ႇပုၼ်ႈတႄႉ ပုၼ်ႈၼိုင်ႈႁိုဝ် ဢမ်ႇၼၼ်ၵေႃႈ ဢမ်ႇမီးႁိုဝ် ၼႆၵေႃႈ ဢမ်ႇႁူႉ။ ၵမ်ႈၼမ်ၼႆႉ မၼ်းတိုၼ်းဢမ်ႇပွင်ႇ ႁူမ်ၸူမ်းဢႃႈ ႁူမ်ၸူမ်းၸိူင်ႉႁိုဝ်ၼႆ ႁူမ်ၸူမ်းဝႃႈ ၶႂ်ႈလႆႈလၢၼ် ၶႂ်ႈလႆႈလုၵ်ႈ ၼႃႈတႃတေပဵၼ်ၸိူင်ႉႁိုဝ် တေမိူၼ်ပေႃႈႁႃႉ တေမိူၼ်မႄႈႁႃႉ တေမိူၼ်ပူႇမိူၼ်ၼၢႆးႁႃႉ သမ်ႉတေလႆႈသႂ်ႇၸိုဝ်ႈၸိူင်ႉႁိုဝ်ၼႆ ပေႃးႁူမ်ၸူမ်းဝႆႉယဝ်ႉဢႃႈ ႁူမ်ၸူမ်းတႃႇတေသႂ်ႇၸိုဝ်ႈသႂ်ႇသဵင် ၸင်ႇဝႃႈ ထမ်းမီးမၼ်းဢမ်ႇႁၼ်ၼၼ်ႉၼႃႇ၊ ထမ်းမီးဢမ်ႇႁၼ်ၵေႃႈ ပဵၼ်မိတ်ႉသႃႇတိတ်ႉထိ၊ လွင်ႈတၢင်းၵိူတ်ႇၼႆႉ ပဵၼ်တုၵ်ႉၶ ဢမ်ႇႁၼ်။ ဢၼ်ဢမ်ႇႁၼ်ၼႆႉ ႁွင်ႉဝႃႈ မိတ်ႉသႃႇတိတ်ႉထိ၊ တၢင်းႁၼ်ၽိတ်း။ တၢင်းႁၼ်ၽိတ်းၼႆႉၼႃႇ ႁၼ်ဝႃႈ မၼ်းပဵၼ်လုၵ်ႈၵဝ် မၼ်းပဵၼ်လၢၼ်ၵဝ် မၼ်းပဵၼ်ပီႈပဵၼ်ၼွင်ႉၶွင်ၵဝ်။ ဢၼ်ဝႃႈ ဢေႃႈ ၵၢၼ်ၵိူတ်ႇၼႆႉ တုၵ်ႉၶတၢၼ်ႇၼႆႉၼေႃႈ။ တူဝ်ႁဝ်းဢုမ်ႈၵႂႃႇဢုမ်ႈမႃးၵေႃႈ 9 လိူၼ် 10 လိူၼ်ၼႆႉ တုၵ်ႉၶၼႃႇၼေႃႈ။ ထိုင်တီႈဢၼ်ႁဝ်းႁၼ်လုၵ်ႈႁဝ်း ႁၼ်လၢၼ်ႁဝ်း ႁၼ်ၵူၼ်းႁိမ်းႁွမ်းႁဝ်းၼၼ်ႉၵေႃႈ ဢလူဝ်း ပေႉတုၵ်ႉၶၼေႃႈ ၵၢၼ်ၵိူတ်ႇၼႆႉ။ ၵိူတ်ႇဢွၵ်ႇမႃးၵေႃႈ ဢမ်ႇငၢႆႈငၢႆႈ၊ တေလွတ်ႈႁိုဝ် ဢမ်ႇလွတ်ႈႁိုဝ်၊ ပဵၼ်လွင်ႈတၢင်းမႆႈၸႂ် မႆႈၸႂ်လွင်ႈ ၸိူင်ႉႁိုဝ်ၼႆ ၵွပ်ႈပိူဝ်ႈၼၼ်ၼႆ မႆႈၸႂ်ၼႆႉ မႆႈၸႂ်ဝႃႈ ႁၼ်တုၵ်ႉၶလႄႈ မႆႈၸႂ် ဢမ်ႇၸႂ်ႈ။ ၵူဝ်ဝႃႈ မၼ်းပဵၼ်တႂ်ႈပဵၼ်ၼိူဝ်ၼႆႉ ပဵၼ်ၸိူင်ႉႁိုဝ်ၼႆႉ ဢၼ်လႂ်မၼ်းလီ ဢၼ်လႂ်မၼ်းၶႅမ်ႉၼႆၵေႃႈ ႁဝ်းဢွၼ်ၵႂႃႇ ယုၵ်ႉၵႃႇယႃႇၵႂႃႇႁႃ ၼင်ႇႁိုဝ်လႄႈ မၼ်းတေၸဵဝ်းၵိူတ်ႇငၢႆႈ ဢဝ်ၵႂႃႇပျႃး ၵူတ်ႇတူၺ်းၵူႈၶိင်ႇၵူႈလိူၼ်ၼႆႉၼႃႇ။ မိူဝ်ႈဢၼ်မၼ်းယင်းတိုၵ်ႉဢုမ်ႈယူႇၼၼ်ႉ မိူဝ်ႈဢၼ်မၼ်းယင်းတိုၵ်ႉၽုတ်းဢွၵ်ႇမႃးယူႇၼၼ်ႉၼႆႉ ဢေႃႈ တုၵ်ႉၶတၢၼ်ႇၼႆႉၼေႃႈ ၼႆ ၸွင်ႇမီးဢမ်ႇမီးၼႆ ႁဝ်းၵေႃႈသမ်ႉၶိုၼ်းဝူၼ်ႉထတ်းတူၺ်း ၵၢၼ်တင်ႈတႄႇဢၼ်ႁဝ်းႁူႉဝႃႈ ႁဝ်းၵိူတ်ႇမႃးတႄႉ ႁဝ်းဢမ်ႇႁူႉတိူဝ်ႉ မိူဝ်ႈမၼ်းတိုၵ်ႉလဵၵ်ႉလဵၵ်ႉၼၼ်ႉ။ ၵူၺ်းၵႃႈ တီႈဢၼ်ႁဝ်းလႆႈၵိူတ်ႇ ႁဝ်းလႆႈဢုမ်ႈ ဢၼ်ႁဝ်းလႆႈႁၼ် ပဵၼ်လုၵ်ႈပဵၼ်လၢၼ်ႁဝ်းၼႆႉ ႁဝ်းႁၼ်ၼႃႇ ဝႃႈၵိူတ်ႇၼႆႉ တုၵ်ႉၶ တုၵ်ႉၶ ပေႃးတၢၼ်ႇၼႆႉ ပေႃးႁၼ်ၸိူင်ႉၼႆၼႆႉ ၸင်ႇတေႁွင်ႉဝႃႈ ထမ်းမီးႁၼ်ဝႃႈ။ ပေႃးဢမ်ႇႁၼ်ၸိူင်ႉၼႆၼႆႉ သမ်ႉႁူမ်ၸူမ်းႁပ်ႉတွၼ်ႈတၢင်းၵိူတ်ႇဝႃႈ။ ပေႃးႁူမ်ၸူမ်းႁပ်ႉတွၼ်ႈတၢင်းၵိူတ်ႇၵေႃႈ ႁူႉဝႃႈတေႁူမ်ၸူမ်းႁပ်ႉလွင်ႈတၢင်းတၢႆ။ မိူၼ်ၼင်ႇႁဝ်းႁဵတ်းၵၼ်မိူဝ်ႈလဵဝ်ၼႃႇ။ တွၼ်ႈၼင်ႇသင်ႇၶႃႇရႁၢၼ်းၵေႃႈမီးဢႃႈ မိူဝ်ႈလဵဝ် ပဵၼ်မႃးၼမ် ပဵၼ်မႃးႁိုင်ဢၼ်ၼႃႇ ၶူပ်ႉလွပ်ႈဝၼ်းၵိူတ်ႇဝႃႈ ဢႃႇယုလႆႈ 30 40 50 ဝႃႈ ၶူပ်ႉလွပ်ႈၶိုၼ်းဝႃႈၼႆ သမ်ႉႁူမ်ႁူမ်ၸူမ်းၸူမ်းႁပ်ႉတွၼ်ႈၼႃႇ။ ဢၼ်တႃႇဝႃႈ မၼ်းတေၵိူတ်ႇသင်ႇဝေႇၵတြႃးဝႃႈ ဢေႃႈ ဢႃႇယုဢသၢၵ်ႈၵဝ်ၼႆႉ ၵႄႇမႃးထႅင်ႈပီၼိုင်ႈယဝ်ႉ သင်ႇၶႃႇရဢၼ်ဝႃႈၼႆႉ ဝႆးၼႃႇ ၵဝ်တေတၢႆမိူဝ်ႈလႂ်ၵေႃႈဢမ်ႇႁူႉ။ မႃးဝူၼ်ႉထတ်းသၢင်တူၺ်းၼႆႉ ဢေႃႈ ဢၼ်ၵဝ်ဢမ်ႇပႆႇႁဵတ်းတိူဝ်ႉၼႆႉ မီးသင်ၽွင်ႈဢေႈၼႆ လွင်ႈတၢင်းလီၼႆႉ လီလိူဝ်သေလီ မျၢတ်ႈလိူဝ်သေမျၢတ်ႈၼႆႉ မီးသင်ၼႆ ၸွင်ႇႁဝ်းၶုၵ်းသေလႆႈယူႇႁႃႉၼႆ ၵေႃႈဝူၼ်ႉထတ်းတူၺ်းလီလီ။ ၵူၺ်းၵႃႈ ၵမ်ႈၼမ်ၼႆႉ ၵူၼ်းၼႆႉ ပေႃးပဵၼ်ဝၼ်းၵိူတ်ႇ ဢၼ်ဝႃႈၼၼ်ႉ မၼ်းပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း လဵၼ်ႈလဵၼ်ႈ ၵႃႈၵႃႈၽွၼ်ႉၽွၼ်ႉ ၵိၼ်လဝ်ႈမဝ်းယႃႈ ဢႅဝ်ႇတၢင်းၼႆႉတၢင်းၼၼ်ႈၼႆႉ မၼ်းႁူမ်ၸူမ်း တီႈတႄႉ ဢႃႇယုဢသၢၵ်ႈမၼ်း ၵႄႇမႃးယဝ်ႉဢႃႈ။ ၽီသင်ႇၶၢၼ်ႇၼၼ်ႉၵေႃႈ ပိူၼ်ႈႁွင်ႉဝႃႈ ပေႃးလိူၼ် 5 ၽၢႆႇတႆးၼႆႉ ႁွင်ႉဝႃႈလိူၼ် 5၊ ပေႃးၽၢႆႇပွတ်းဢွၵ်ႇၶူင်းၼႆႉ ႁွင်ႉဝႃႈလိူၼ် 6 ၼႆႉၼႃႇ။ ၶုၼ်သၢင်ႇၸႅင်ႇၼႆႉၼႃႇ၊ ပေႃးဝႃႈတႄႉ ၶုၼ်သင်ႇၶၢၼ်ႇၼႆႉၼႃႇ၊ ၶုၼ်သင်ႇၶၢၼ်ႇၼႆႉ ပွင်ႇဝႃႈ ၶုၼ်ၵိၼ်ဢသၢၵ်ႈဝႃႈ။ မိူၼ်ၼင်ႇႁဝ်းႁူမ်ၸူမ်းႁပ်ႉတွၼ်ႈပီမႂ်ႇ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၸိူဝ်းၼႆႉ ပွင်ႇဝႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၼ်းတၢႆဝႃႈ။ ပေႃးႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၵေႃႈ ပျေႃႇၼႃႇဝႃႈ ၶႂ်ႈၵိူတ်ႇၼၼ်ႉ တႃႇတေၵိူတ်ႇထႅင်ႈၼၼ်ႉ ႁူမ်ၸူမ်းတႃႇတေၵိူတ်ႇထႅင်ႈဝႃႈ ႁူမ်ၸူမ်းတႃႇတေတၢႆထႅင်ႈဝႃႈ ပွင်ႇဝႃႈၼၼ်ၵူၺ်းၼင်ႇၵဝ်ႇ။ ပေႃးဢမ်ႇဢဝ်မၢၵ်ႇတႃတြႃးတူၺ်းၵေႃႈ ၵွပ်ႈပိူဝ်ႈၼၼ် လွင်ႈတၢင်းႁၼ် တီႈႁဝ်းႁၼ်မႃး ၵိုၵ်းၸပ်းၵပ်းမႃးသေႇသေႇၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်း။ ပေႃးႁၼ်ၽိတ်းယဝ်ႉၵေႃႈ သမ်ႉဝူၼ်ႉၽိတ်းၼၼ်ႉၼႃႇ။ ဢေႃႈ ပဵၼ်လုၵ်ႈၵဝ်လူး ပဵၼ်လၢၼ်ၵဝ်လူး ၵဝ်လူဝ်ႇႁဵတ်းပွႆးႁဵတ်းလၢမ်း လူဝ်ႇသႂ်ႇၸိုဝ်ႈသႂ်ႇသဵင် ပၼ်မၼ်းၶႅမ်ႉၶႅမ်ႉ ပၼ်မၼ်းလီလီ ႁႂ်ႈပေႃးပဵၼ်မင်ႇၵလႃႇ။ ၼင်ႇႁိုဝ်မၼ်းပေႃးတေပဵၼ်မင်ႇၵလႃႇ ၼင်ႇႁိုဝ်လႄႈ တေဢသၢၵ်ႈယၢဝ်း ၼင်ႇႁိုဝ်လႄႈ တေမီးၸိုဝ်ႈမီးသဵင် ၼင်ႇႁိုဝ်လႄႈ တေမီးၸူၵ်ႈမီးလၢပ်ႈ ၸိူင်ႉၼႆ။ ၸိုဝ်ႈဢၼ်လႂ်လီၵေႃႈ ႁႃမႃးပေႃးၸွတ်ႇမူတ်းၼင်ႇၵဝ်ႇ တႃႇတေသႂ်ႇပၼ်ၼၼ်ႉ။ ၼႆႉၵေႃႈ ပိူဝ်ႈဝႃႈ ပေႃးႁၼ်ၽိတ်းယဝ်ႉၼႆၵေႃႈ မၼ်းၵေႃႈဝူၼ်ႉၽိတ်းၸွမ်း။ ၵူၺ်းၵႃႈ မၢင်ၸိူဝ်ႉမၢင်မဵဝ်းတႄႉ ႁဝ်းတေလၢတ်ႈဢွၵ်ႇသူပ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးဝႃႈ မဵဝ်းၵူၼ်းႁဵတ်းၵၢၼ်တြႃးတႄႉၼႆၵေႃႈ ႁဝ်းမူၼ်ႉၼႂ်းၸႂ် လၢတ်ႈၶိုၼ်းၼႂ်းၸႂ် ႁၼ်ၶိုၼ်းၼႂ်းၸႂ်ၵူၺ်းၼင်ႇၵဝ်ႇ။ ဢေႃႈ ၵၢၼ်ၵိူတ်ႇၶိုၼ်ႈမႃးၼႆႉ ဢမ်ႇငၢႆႈငၢႆႈ ပဵၼ်တုၵ်ႉၶ။ ၼႆႉ ပေႃးႁဝ်းမႃးဝူၼ်ႉထတ်းတူၺ်းလီလီ ပေႃးပီမႂ်ႇသၢင်းၸႅၼ်ႇမႃးလႄႈသင် ပီမႂ်ႇတႆးမႃးလႄႈသင် ပီမႂ်ႇထႆးမႃးလႄႈသင် ပီမႂ်ႇလူၵ်ႈၵမ်ႇၽႃႇမႃးလႄႈသင် ၵၢပ်ႈမိူဝ်ႈလဵဝ်သမ်ႉ မီးလၢႆၸွတ်ႇလၢႆၸေးလူး မၼ်းမီးလၢႆလၢႆၽႃႇသႃႇၼႃႇ။ ပေႃးယဝ်ႉပီမႂ်ႇတႆး ပေႃးမီးပီမႂ်ႇတႆးယဝ်ႉသမ်ႉ ပီမႂ်ႇလူၵ်ႈထႅင်ႈ ပီမႂ်ႇလူၵ်ႈၶႃႈ ႁဝ်းဝႃႈ ဢၼ်တီႈ ပီမႂ်ႇၶႄႇထႅင်ႈၼႃႇ။ ပေႃးပီမႂ်ႇၶႄႇယဝ်ႉၼႆသမ်ႉ ပီမႂ်ႇမိူင်းထႅင်ႈၼႆႉ မီးပဵၼ်လၢႆပီဢႃႇ ပီမႂ်ႇၼႃႇ။ ပွင်ႇဝႃႈ ႁဝ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ႁူမ်ၸူမ်းႁပ်ႉတွၼ်ႈပီမႂ်ႇ။ ဢၼ်ႁူမ်ၸူမ်းႁပ်ႉတွၼ်ႈပီမႂ်ႇၼႆႉ ပွင်ႇဝႃႈ ႁူမ်ၸူမ်းႁပ်ႉတွၼ်ႈ ဝၼ်းၵိူတ်ႇ ၵေႃႈႁူႉဝႃႈ တေႁူမ်ၸူမ်းႁပ်ႉတွၼ်ႈဝၼ်းတၢႆ။ ၼႆႉ ပေႃးဢမ်ႇမီးမၢၵ်ႇတႃတြႃးတူၺ်းၼႆၵေႃႈ မၼ်းတေပဵၼ်ၸိူင်ႉၼၼ်။ သမ်ႉပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၵၼ် တီႈတႄႉ မၼ်းၵိၼ်ႁဝ်းယဝ်ႉဢႃႇ သင်ႇၶၢၼ်ႇၼႆႉ။ ပီမႂ်ႇဢၼ်ဝႃႈၼၼ်ႉ ပီမႂ်ႇၼႆႉ ဢသၢၵ်ႈမၼ်းမႂ်ႇၼႃႇ ဢသၢၵ်ႈမၼ်းလူင်းလူင်း ဢသၢၵ်ႈမၼ်းၵႄႇၶိုၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉထတ်းတူၺ်းလီလီၼႆ ၵၢၼ်တီႈဢၼ်ႁဝ်းတေႁဵတ်းဝၼ်းၵိူတ်ႇ ႁဵတ်းတႄႉၵေႃႈ ဢမ်ႇဝႃႈၼင်ႇၵဝ်ႇ။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းတေပဵၼ်ၽွၼ်းလီတႃႇတူဝ်ႁဝ်း လွင်ႈတၢင်းၵၢၼ်လီၵုသူဝ်ႇ ဢၼ်တီႈမၼ်းဢမ်ႇၽိတ်းသိၼ်ၽိတ်းထမ်းၼၼ်ႉ ႁဝ်းလူဝ်ႇဢွၼ်ႁဵတ်း။ ယႃႇပေသေငိုၼ်းသေၶမ်း တီႈဢၼ်မၼ်းဢမ်ႇမီးဢၵျူဝ်း တီႈမၼ်းဢမ်ႇမီးၽွၼ်းလီတႃႇ ပေႃးလိူဝ်ပဵၼ်ဝၼ်းၵိူတ်ႇ ပူၼ်ႉမႃးယဝ်ႉလႄႈ ၵတ်ႉၵၢမ်ႇတၢႆဢႃႇ ယင်းမႃးႁွတ်ႈထိုင်ဝၼ်းၵိူတ်ႇယူႇလႄႈ ၼင်ႇႁိုဝ်လႄႈ ႁဝ်းပေႃးတေ ၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်လႄႈ ႁဝ်းပေႃးတေလီလိူဝ်သေဢွၼ်တၢင်းလိူဝ်သေၵဝ်ႇ ဢၼ်လႂ်မၼ်းပဵၼ်လွင်ႈလီၼၼ်ႉၼႃႇ ႁဝ်းၵေႃႈလူဝ်ႇႁဵတ်း ထုၵ်ႇလီ မီးလွင်ႈတၢင်းၸႃႇၵ ဢၼ်ပိုၼ်ႉထၢၼ်လဵၵ်ႉလဵၵ်ႉၵၼ်ၼႆႉ လွင်ႈတၢင်းလူႇတၢင်းတၢၼ်း လွင်ႈတၢင်းၸႃႇၵ ဢၼ်မၼ်းမျၢတ်ႈလွၼ်ႉလိူဝ်သေလွင်ႈတၢင်းလူႇ မၼ်းပဵၼ်သိၼ်ၼႃႇ။ ဢေႃႈ ဝၼ်းၵိူတ်ႇပီၼႆႉၼႆႉ ပီၵိူတ်ႇပီၼႆႉၼႆႉ ၵဝ်တေဢမ်ႇၵိၼ်လဝ်ႈ ၵဝ်တေဢမ်ႇၶႃႈသတ်းတတ်းၸီးဝိတ်ႉ ၵဝ်တေဢမ်ႇဢဝ်တူဝ်ၸႂ်ပိူၼ်ႈတၢႆ။ ၼႂ်းသိၼ်ႁႃႈၼႆႉ ၵဝ်တေၵမ်မၼ်ႈမၼ်ႈ၊ ၼႂ်းသိၼ်ပႅတ်ႇၼႆႉ ၵဝ်တေၵမ်မၼ်ႈမၼ်ႈ။ ႁဵတ်းၸိူင်ႉၼႆၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ယင်းမျၢတ်ႈလိူဝ်သေဢၼ်ႁဝ်း ၵႂႃႇပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၵႂႃႇႁဵတ်းၽိတ်းသိၼ်ၽိတ်းထမ်းၼၼ်ႉၼႃႇ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼၼ်ႉ မၼ်းလုၵ်ႉတီႈ ယႃႈမဝ်းၵမ်ၼႆႉ လုၵ်ႉတီႈသုရႃႇမေႇရယမၸ်ႉၸ မၼ်းလုၵ်ႉတီႈၼၼ်ႈမႃးပဵၼ်ပိုင်းမၼ်းၼႃႇ။ ၵွပ်ႈပိူဝ်ႈၼၼ် ပေႃးတေမႃးဝူၼ်ႉထတ်းသၢင်တူၺ်းၼႆ ဝၼ်းၵိူတ်ႇႁဝ်းၼႆႉ ၼင်ႇႁိုဝ်လႄႈ မၼ်းၽႃႈလႆႈလႃးလႃးၼႆတႄႉၵေႃႈ ၶွင်မၼ်းႁဵတ်းမႃးႁိုင်ဢၼ်ၼႃႇ မၢင်ၵေႃႉၵေႃႈတေမီးယူႇ၊ ပေႃးဢမ်ႇမီးတႄႉၵေႃႈလီယူႇ၊ မၼ်းယုင်ႈသုၵ်ႉသၵ်ႉဝႆႉၼင်ႇၵဝ်ႇ။ သင်ဝႃႈမၼ်းယႃႇလႆႈလႃးလႃးၼႆၵေႃႈ ႁဝ်းၵေႃႈသမ်ႉၶိုၼ်းပဵၼ်ၼီႈပဵၼ်မဵဝ်းမၼ်းၼၼ်ႉၼႃႇ။ ဢွၼ်ၵႂႃႇလူႇ ဝႃႈတွၼ်ႈတီႈမၼ်းပဵၼ်ၽွၼ်းလီ တီႈပိူၼ်ႈဢၼ်တုၵ်ႉၶလမ်းဝၢၵ်ႇၶၢၼ်ၸႂ် ၸိူင်ႉၼႆၵေႃႈ မၼ်းပဵၼ်လွင်ႈတၢင်းလူႇ ဢၼ်ဝႃႈတႄႉ လူဝ်ႇမေႃယိုၼ်ႈမေႃလူႇပၼ် တီႈဢၼ်ပိူၼ်ႈတုၵ်ႉၶၶၢၼ်ၸႂ် တီႈပိူၼ်ႈမီးၵူၼ်းလူလႄလုမ်းလႃး တၢင်းလူႇဢၼ်ဝႃႈၼၼ်ႉ ပေႃးယိူင်းၸူး ထွၵ်ႇပႅတ်ႈယူႇၼႂ်းၽႅၼ်ႇလိၼ်မိူင်းၼႆၵေႃႈ ယင်းပဵၼ်တၢင်းလူႇၼင်ႇၵဝ်ႇ။ ယိူင်းၸူးထိုင်မူတ်ႉပူၵ်ႇမူင်ႈမႅင်းၶဝ်ၵိၼ်ၼႆသင် ၸိူင်ႉၼႆ ၵေႃႈပဵၼ်ၵုသူဝ်ႇၼင်ႇၵဝ်ႇ။ ပေႃးဝႃႈ လွင်ႈတၢင်းလူႇဢၼ်ဝႃႈၼၼ်ႉ မၼ်းၵေႃႈပိူင်ႈၵၼ်ၸိူင်ႉၼႆ။ လူႇသတ်ႉတဝႃႇတင်းမူတ်းတင်းသဵင်ႈ ဢၢၼ်ႇႁူဝ်မိုၼ်ႇႁူဝ်သႅၼ်ၵေႃႈ ဢမ်ႇၶိုတ်းဢၼ်လူႇၵူၼ်းၽိတ်းသိၼ်ၼိုင်ႈၵေႃႉ။ လူႇၵူၼ်းၽိတ်းသိၼ်ယူႇ ပၢၵ်ႇၵေႃႉႁဵင်ၵေႃႉၼႆၵေႃႈ ဢမ်ႇၶိုတ်းဢၼ်လူႇၵူၼ်းမီးသိၼ်ၼိုင်ႈၵေႃႉဢႃႈ။ သိၼ်ႁႂ်ႈပဵၼ်သိၼ်ႁႃႈ သိၼ်ပႅတ်ႇ သိၼ် 10 သိၼ် 100 ပၢႆ သိၼ် 227 ၶိုၼ်ႈၵႂႃႇတိၵ်းတိၵ်းၼၼ်ႉၼႃႇ။ မၼ်းၵေႃႈ ၵူပ်ႉၵူပ်ႉၶိုၼ်ႈၵႂႃႇတိၵ်းတိၵ်းၼၼ်ႉၼႃႇ။ လူႇၵူၼ်းမီးသိၼ်ယူႇ ပၢၵ်ႇၵေႃႉႁဵင်ၵေႃႉၵေႃႈ ဢမ်ႇၶိုတ်းဢၼ်လူႇတီႈ ၵူၼ်းလႆႈၸၢၼ်ႇသမႃႇပတ်ႉၼိုင်ႈၵေႃႉဢႃႈ။ လူႇၵူၼ်းဢၼ်လႆႈသမထသမႃႇပၢတ်ႈၼၼ်ႉ ၵေႃႉႁဵင်ၵေႃႉၵေႃႈ ဢမ်ႇၶိုတ်းဢၼ်လူႇတီႈဢရိယႃႇသေႃးတႃႇပၼ်ႇၼိုင်ႈၵေႃႉ။ လူႇသေႃးတႃႇပၼ်ႇယူႇ ၵေႃႉႁဵင်ၵေႃႉၵေႃႈ ဢမ်ႇၶိုတ်းဢၼ်လူႇသၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ၶိုၼ်ႈၵႂႃႇတိုၵ်ႉတေၽြႃးပဵၼ် ပၸ်ႉၸေၵပုတ်ႉထ တေႃႇထိုင်ၽြႃးပဵၼ်ၸဝ်ႈပုၼ်ႉ။ လူႇၽြႃးပဵၼ်ၸဝ်ႈယူႇ ၼႂ်းသေတႃႉၼႆႉၵေႃႈ ဢမ်ႇၶိုတ်းဢၼ်လူႇတီႈဢၼ်မုင်းဢၼ်ႁႄႉႁပ်ႉတၢပ်ႈပၼ် တၢၼ်ႇတီႈပိူၼ်ႈမႃးႁဵတ်းၵျၢင်ႉတိုဝ်းၵမ်တြႃးၼႆႉၼႃႇ ႁဝ်းဝႃႈ တီႈသႃလႃးၵျၢင်ႉတိုဝ်းၵမ်တြႃးၼႆႉ ပေႃးတေဝႃႈတႄႉ သႃလႃးတီႈဢၼ်မၼ်းမီးၽွၼ်းလီ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ မၼ်းမီးသႃႇသၼသၢၵ်ႈသေႇဝႆႉၵႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဝႃႈလွင်ႈတၢင်းလူႇၼႃႇ လူႇၵႃႈႁိုဝ်ၵေႃႈ ပေႃးဢမ်ႇမီးသိၼ်ၼႆၵေႃႈ ဢမ်ႇပႆႇၶႅမ်ႉမၼ်းၼႃႇ။ တေလႆႈမီးသိၼ်ႁႃႈသိၼ်ပႅတ်ႇ ယဝ်ႉၵေႃႈ တေလႆႈမီးသိၼ် 227။ လူႇဢၼ်ၵူၼ်းမီးသိၼ်ယူႇၼႆၵေႃႈ ဢမ်ႇၶိုတ်း ဢၼ်ႁဝ်းၵမ်သိၼ်ၼၼ်ႉၼႆၵေႃႈ ဢမ်ႇပႆႇၶိုတ်းဢၼ်ႁဵတ်းသမထ။ ႁဵတ်းသမထၼႆႉ မၼ်းသမ်ႉဢမ်ႇၶိုတ်းဝိပသ်သၼႃႇ၊ မၼ်းၵေႃႈပဵၼ်ၸၼ်ႉပဵၼ်တွၼ်ႈၶိုၼ်ႈၵႂႃႇ။ ၼႆႁဝ်းဝႃႈ လွင်ႈတၢင်းဝၼ်းၵိူတ်ႇ လွင်ႈတၢင်းတႃႇတေဢၼ်ႁဝ်းႁူမ်ၸူမ်း လွင်ႈတၢင်းဝၼ်းၵိူတ်ႇၼၼ်ႉ ဢၼ်ၼႆႉ ပေႃးႁဝ်းမေႃႁဵတ်းၼႆၵေႃႈ သမ်ႉပဵၼ်ၽွၼ်းလီၼင်ႇၵဝ်ႇ၊ ပေႃးဢမ်ႇမေႃႁဵတ်းၼႆၵေႃႈ သမ်ႉပဵၼ်ၽွၼ်းၸႃႉၸွမ်းႁဝ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈဝႃႈ လွင်ႈတၢင်းႁၼ်ၽိတ်းၼႆႉ မၼ်းတိတ်းၸပ်းၵပ်းမႃး ပီယၢဝ်းၶၢဝ်းႁိုင်ဢႃႈ။ ဢဝ်တင်ႈတႄႇပတိသၼ်ႇထေႇမႃးၵေႃႈ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ။ ႁဝ်းသမ်ႉမွင်းတဵမ်လိူၼ် တေသႂ်ႇၸိုဝ်ႈသႂ်ႇသဵင် တေႁဵတ်းပွႆးႁဵတ်းလၢမ်းဢီႈသင်ပၼ်ၼႆ ႁဝ်းပေႃးၶိုင်ပွင်ၵၢၼ်ဝႆႉဢဝ်ၼႃႇ ႁူမ်ၸူမ်း ႁႂ်ႈမၼ်းတဵမ်လိူၼ်ၼႃႇ ႁႂ်ႈမၼ်းတဵမ်ပီၼႃႇ ၼင်ႇမိူဝ်ႈလႂ်လႄႈ မၼ်းတေမေႃၶွမ်ႈ မိူဝ်ႈလႂ်လႄႈ မၼ်းတေမေႃၵၢၼ်း မိူဝ်ႈလႂ်သမ်ႉ မၼ်းတေမေႃၵႂႃႇမေႃပႆလႆႈ၊ မိူဝ်ႈလႂ်သမ်ႉ မၼ်းတေမေႃဢုပ်ႇမေႃလၢတ်ႈ၊ မိူဝ်ႈလႂ်သမ်ႉ မၼ်းတေၸဵဝ်းယႂ်ႇ၊ မိူဝ်ႈလႂ်မၼ်းသမ်ႉ တေပဵၼ်ပၢဝ်ႇပဵၼ်သၢဝ်ၼႆႉ ဢၼ်ႁဝ်းမီးလုၵ်ႈမီးလၢၼ်ၼႆႉ ႁဝ်းမုင်ႈမွင်းၸိူင်ႉၼၼ်ၼႃႇ။ ၵူၺ်းၵႃႈ မၢၵ်ႇတႃ တႃႁဝ်းတေႁၼ်ၼႆႉ ဢေႃႈ ၵၢၼ်တီႈၵိူတ်ႇမႃးပဵၼ်ၵူၼ်းၼိုင်ႈၵေႃႉ ဢၼ်ဝႃႈၼႆႉ ဢမ်ႇငၢႆႈငၢႆႈၼေႃႈ။ ၵိူတ်ႇမႃးၵေႃႈ ပဵၼ်တုၵ်ႉၶၶၢၼ်ၸႂ်၊ ထိုင်တီႈတေယႂ်ႇၵေႃႈ ဢမ်ႇငၢႆႈငၢႆႈ၊ လႆႈလုမ်းလႃး လႆႈပတ်းပူဝ်လုမ်းလႃး ၵူႈၸိူဝ်ႉၵူႈလွင်ႈ။ ၵမ်းပဵၼ်တွင်ႉၸဵပ်းဝႃႈ ၵမ်းပဵၼ်တွင်ႉၵႅၼ်ႇဝႃႈ ၵမ်းပဵၼ်ဢၼ်ၼႆႉပဵၼ်ဢၼ်ၼၼ်ႉဝႃႈ ပေႃးဢမ်ႇလႆႈယူႇလႆႈသဝ်း လႆႈၵတ်းယဵၼ်ယွၼ်ႉမၼ်း။ တီႈတႄႉတႄႉမၼ်းၼႆႉ မၼ်းမႃးပျႃးၼႄႁဝ်းလီလီဢႃႈ။ ထမ်းမီးၼႆႉ မၼ်းတိုၼ်းႁၼ်လီလီယူႇယဝ်ႉဢႃႈ။ ၵူၺ်းၵႃႈ ႁဝ်းသမ်ႉတေတူၺ်းႁၼ်ၼႃႇ ဢမ်ႇတူၺ်းႁၼ်ၼႃႇ။ ဢၼ်ၼႆႉၵေႃႈ သမ်ႉလီဝူၼ်ႉယူႇၼင်ႇၵဝ်ႇ တီႈၽြႃးပဵၼ်ၸဝ်ႈႁဝ်းဝႃႈၼႆႉ။ ဢၼ်ၼႆႉႁဝ်းဝႃႈ ၸႅၵ်ႇၽႄမၼ်းၵႂၢင်ႈၼၼ်ႉၵေႃႈ ႁဵတ်းသင်လႄႈဝႃႈ မၼ်းပဵၼ်တုၵ်ႉၶ ဝႃႈၼၼ်။ မၼ်းဢမ်ႇၸႂ်ႈဝႃႈ ထွမ်ႇယဝ်ႉၵေႃႈယဝ်ႉၵႂႃႇၸိူင်ႉၼၼ်။ ဢၼ်ၼႆႉႁဝ်းဝႃႈ တင်ႈတႄႇႁူဝ်ပိုင်းငဝ်ႈ မႃးတႄႇပတိသၼ်ႇထေႇၼႆႉ ႁဝ်းဝႃႈလွင်ႈ တီႈၵႂၢင်ႈမၼ်းၵႃႈ ဝႃႈလွင်ႈ ႁႂ်ႈမၼ်းလႆႈဢဵတ်ႇၼႃႇ ၵႂၢမ်းထႆးဝႃႈ ႁႂ်ႈမၼ်းလိုၵ်ႉလမ်ႇ ဝႃႈတင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉၼႆၵေႃႈ ႁဝ်းၵေႃႈဝူၼ်ႉတူၺ်းလီလီ။ ႁဝ်းႁႃးၵူႈၵေႃႉၼႆႉၼႆတႄႉၵေႃႈ ႁူႉဝႃႈၽၢၼ်ႇၼႆႉ ယၢင်ႇမၼ်းၼမ်ၼႃႇဢႃႈ။ မီးလုၵ်ႈမီးလၢၼ်ၵၼ်မႃးမူတ်းယဝ်ႉဢႃႈ။ ႁဝ်းၵေႃႈလႆႈဢုမ်ႈလုၵ်ႈဢုမ်ႈလၢၼ်မႃးမိူၼ်ၵၼ်မူတ်းယဝ်ႉဢႃႈ။ ပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းတေႁူႉၼင်ႇၵဝ်ႇ။ ပေႃးမႃးဝူၼ်ႉထတ်းတူၺ်း ဢဝ်တင်ႈတႄႇၵိူတ်ႇ တၵုၸူဝ်ႈၶလီယႂ်ႇမႃးၼႆႉၵေႃႈ ဢမ်ႇငၢႆႈငၢႆႈ။ ၵႃႈၸူဝ်ႈတေၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈယူႇၸိူင်ႉၼႆၵေႃႈ ဢမ်ႇငၢႆႈငၢႆႈ။ တေၵႂႃႇတၢင်းလႂ် မိူဝ်းတၢင်းလႂ် မၢင်ပွၵ်ႈၵေႃႈ ဢမ်ႇတၼ်းလႆႈၵိၼ်ၶဝ်ႈဢႃႈ။ လွင်ႈတၢင်းတုၵ်ႉၶၼၼ်ႉၼႆႉ မၼ်းပဵၼ်ၼၼ်ၼႆ။ တူဝ်ၼၼ်ႉ မၼ်းၵေႃႈတေတုၵ်ႉၶၵႃႈႁိုဝ်။ တွၼ်ႈၼၼ်ႉ ၵူၼ်းႁဝ်းလုမ်းလႃးၼႆႉၵေႃႈ ယင်းပေႃးၶၢၼ်ၸႂ်တုၵ်ႉၶ။ ၵူၺ်းၵႃႈ ၶၢၼ်ၸႂ်တုၵ်ႉၶၵႃႈႁိုဝ်ၵေႃႈ သတိမၼ်းပဵၼ်လုၵ်ႈပဵၼ်လၢၼ်ႁဝ်း ႁဝ်းၵေႃႈၸူမ်းပျေႃႇ တႃႇတေလုမ်းလႃး တႃႇတေတူၺ်းထိုင်ယူႇ။ ၵူၺ်းၵႃႈ ႁဝ်းသမ်ႉတေႁၼ်ယူႇႁႃႉဝႃႈ ဢေႃႈ တုၵ်ႉၶၵၼ်ၼႆၼေႃႈ။ ၵၢၼ်တီႈၵိူတ်ႇမႃးၼႆႉ ၵႃႈၸူဝ်ႈတေတဵမ်လိူၼ်ၵေႃႈ ဢမ်ႇငၢႆႈငၢႆႈ၊ ၵႃႈၸူဝ်ႈတေတဵမ်ပီၵေႃႈ ဢမ်ႇငၢႆႈငၢႆႈ၊ ၵႃႈၸူဝ်ႈတေတဵမ် 10 ပီၼႆႉၵေႃႈ ဢမ်ႇငၢႆႈငၢႆႈ၊ ၵႃႈၸူဝ်ႈတေပဵၼ်ပၢဝ်ႇပဵၼ်သၢဝ်ၵေႃႈ ဢမ်ႇငၢႆႈငၢႆႈ။ လုမ်းလႃး ပဵၼ်ဢၼ်လွင်ႈဢၼ်ႁိူဝ်ႉဢၼ်မွႆႈ လူဝ်ႇသွၵ်ႈလူဝ်ႇႁႃ လူဝ်ႇႁႃငိုၼ်းႁႃၶမ်း လူဝ်ႇႁဵတ်း ၵူၼ်းမဵဝ်းႁဵတ်းၵၢၼ်မဵဝ်းလႂ်ၵေႃႈ လူဝ်ႇႁႃယူႇ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈတူၺ်းထိုင်လုၵ်ႈ ၼင်ႇႁိုဝ်ၶဝ်တေပေႉတူဝ် ၼင်ႇႁိုဝ်ၶဝ်တေလႆႈၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်လႄႈ ၶဝ်ပေႃးတေမေႃလိၵ်ႈမေႃလၢႆးၼႆၵေႃႈ ႁဝ်းၵေႃႈၶိုင်ပွင်ၵၢၼ်ႁဵတ်းယူႇ ၵူႈၸိူဝ်ႉၵူႈလွင်ႈ။ ၵႃႈၸူဝ်ႈၶဝ်တေယႂ်ႇၶိုၼ်ႈမႃးၼၼ်ႉ ၼႃႈတီႈပုၼ်ႈၽွၼ်း ပေႃႈမႄႈတႃႇတေတူၺ်းထိုင်လုၵ်ႈၼႆၵေႃႈ မၼ်းၵေႃႈမီး။ ထိုင်တီႈလုၵ်ႈပေႉတူဝ်ၵႂႃႇယဝ်ႉ သမ်ႉတေလႆႈလုမ်းလႃးပေႃႈမႄႈၸိူင်ႉႁိုဝ်ၼႆၵေႃႈ မၼ်းၵေႃႈမီးဝႆႉယူႇၼင်ႇၵဝ်ႇ ၼႂ်းမင်ႇၵလႃႇ 38 ၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉတႄႉ ႁဝ်းဢမ်ႇဝႃႈလွင်ႈ ဢၼ်ၼၼ်ႉ ႁဝ်းမႃးဝႃႈလွင်ႈတီႈဢၼ်ႁဝ်းဝူၼ်ႉတူၺ်းၼႆ ဢၼ်ဝႃႈလွင်ႈတၢင်းတုၵ်ႉၶ ထမ်းမီး ဢၼ်ဝႃႈၼၼ်ႉ ဢမ်ႇႁၼ်ႁႃႉ မၼ်းမႃးပျႃးယူႇလီလီ ႁၼ်ႁႃႉ ဢမ်ႇႁၼ်ၼႆၼႃႇ။ ပေႃးဢမ်ႇၸႂ်ႈၼႆ ႁဝ်းသမ်ႉဝႃႈ ဢမ်ႇယၢမ်ႈႁၼ်ဢီႈပွၵ်ႈၼႆ။ တီႈတႄႉ မၼ်းပျႃးၼႄႁဝ်း မၼ်းၼႄႁၢင်ႈၽၢင်ၼႆႉၼႃႇ ပေႃးပျႃးပဵၼ်ၵႂၢမ်းမၢၼ်ႈၼႃႇ ၼၼ်ႉမၼ်းတေလေႃးမၢၼ်ႈပႅတ်ႈၼႃႇ။ ၵူၺ်းၵႃႈ ႁဝ်းပွင်ႇၸႅင်ႈလႅင်းၸႅင်ႈၼႆၵေႃႈလႆႈ။ ပေႃးၵႂၢမ်းတႆးတႄႉတႄႉ မၼ်းႁွင်ႉဝႃႈ မၼ်းၼႄႁၢင်ႈၽၢင်ဝႃႈ။ ပေႃးၵႂၢမ်းထႆးၼႆႉ ႁွင်ႉဝႃႈ မၼ်းသလႅင်းပၼ်ၼၼ်ႉၼႃႇ။ ၵႂၢမ်းတႆးတႄႉတႄႉၵေႃႈ မၼ်းၼႄႁၢင်ႈၽၢင်၊ ပေႃးၵႂၢမ်းမၢၼ်ႈ မၼ်းပျႃးၼႄ။ ႁဝ်းပွင်ႇၸႅင်ႈလႅင်းၸႅင်ႈၼႆၵေႃႈလႆႈ ဢမ်ႇပဵၼ်သင်။ မၼ်းၼႄႁၢင်ႈၽၢင်ႁဝ်းၼႆႉ တင်ႈတႄႇၵိူတ်ႇဢွၵ်ႇမႃး တူၺ်းလူး တေႃႇထိုင်ပွၵ်ႈၵႃႈႁိုဝ် ႁဝ်းႁၼ်ယူႇႁႃႉ ထမ်းမၼ်းဝႃႈၼၼ်။ ၵေႃႈလႆႈတေႃႇထိုင်မိူဝ်ႈဢၼ်ႁဝ်းတိုၵ်ႉပဵၼ်ဝၢဝ်ႇပဵၼ်သၢဝ်ၼၼ်ႉလူး ပဵၼ်ႁိုဝ်ၼႆၼႃႇ။ ႁူႉဝႃႈပဵၼ်ဝၢဝ်ႇပဵၼ်သၢဝ်ၵေႃႈ ဝႃႈၵေႃႈႁူႉၼၼ်ႉၼႃႇ။ မိူဝ်ႈပႆႇမီးၵူႈ ၶႂ်ႈလႆႈၵူႈၼၼ်ႉၼႃႇ။ ပေႃးထိုင်တီႈမီးမႃးၼႆၶႃႈ မၢင်ၵေႃႉၵေႃႈပျေႃႇ မၢင်ပွၵ်ႈၵေႃႈ မၼ်းတိုၼ်းပျေႃႇၼၼ်ႉၼႃႇ။ ပေႃးတေဝႃႈတႄႉတႄႉ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း။ ပေႃးတေၵုမ်ႇၵႃႈမႃးပႂ်ႉၵိၼ်ပေႃႈၵိၼ်မႄႈ ႁႂ်ႈမၼ်းယဝ်ႉလူး တေလႆႈႁဵတ်း တေလႆႈႁႃ ၵၢၼ်ၼၵ်းၵေႃႈတေဢဝ် ၵၢၼ်မဝ်ၵေႃႈတေလႆႈႁဵတ်းၼၼ်ႉၼႃႇ၊ တေလႆႈႁဵတ်းၵႂႃႇၵူႈၸိူဝ်ႉၵူႈလွင်ႈၼၼ်ႉၼႃႇ၊ တေဢမ်ႇလႆႈၶၢၼ်ႉၼႆဝႃႇ။ ပေႃးၶၢၼ်ႉၵေႃႈတေဢမ်ႇလႆႈလွင်ႈ၊ ပေႃးၶၢၼ်ႉၵေႃႈသမ်ႉတေမႆႈၸႂ်ပေႃႈမႄႈၶိုၼ်းၵူၺ်းၼင်ႇၵဝ်ႇ။ ဢၼ်ၼႆႉမၼ်းႁၼ်မႃးတႂ်ႈတႃႁဝ်းသဵင်ႈသဵင်ႈဢႃႈ၊ ဢၼ်ႁဝ်းဢမ်ႇႁၼ်ၼႆႉဢမ်ႇမီး။ တေႃႇထိုင်ပေႃးထဝ်ႈမႃး ဢၼ်ႁဝ်းယၢမ်ႈၼုမ်ႇ ၶဝ်ဝႃႈၵူႈၵေႃႉၼႆႉၵေႃႈလႄႈၵေႃႈ ယၢမ်ႈလဵၵ်ႉမႃးမိူၼ်ၵၼ်မူတ်းလူး။ ထိုင်တီႈထဝ်ႈမႃးၵေႃႈႁူႉမႃး ပဵၼ်ႁိုဝ်ဝႆႉၵူၼ်းထဝ်ႈၼႆႉ ႁူၵေႃႈၼူၵ်ႇမႃးလူး၊ တႃၵေႃႈမူဝ်းမႃးလူး၊ ၶဵဝ်ႈၵေႃႈဝၢင်ႇ ၼိူဝ်ႉၼင်ၵေႃႈႁဵဝ်ႇမႃးလူး၊ ပဵၼ်ဢၼ်လုၵ်ႉယၢပ်ႇ ၼင်ႈယၢပ်ႇ ၵႂႃႇယၢပ်ႇ ပႆယၢပ်ႇမႃးလူး။ ပေႃးတူဝ်ထူပ်းတႄႉၵေႃႈ ႁႃတီႈဝႃႈဢမ်ႇမီး။ ဢၼ်တူဝ်ဢမ်ႇထူပ်းၼႆႉ ႁဝ်းၵေႃႈႁၼ်ယူႇလီလီၼႃႇ။ ဢၼ်ႁဝ်းမီးပေႃႈမီးမႄႈ မီးပူႇမီးၼၢႆးၼၼ်ႉ ဢသၢၵ်ႈတီႈၶဝ်ယၢဝ်းၼၼ်ႉၼႃႇ မၼ်းပျေႃႇႁႃႉ တူၺ်းလီလီ ၵၢၼ်ထဝ်ႈၼႆႉ ပဵၼ်တုၵ်ႉၶလူင်ႁိုဝ်ၼၼ်ႉ။ ၵမ်းၼႆႉ ထိုင်တီႈပဵၼ်ယေႃးၵႃႇ တင်းၸဵပ်းတင်းမႆႈတင်းၵႅၼ်ႇမႃးၼႆႉ ၶႅၼ်းႁၢႆႉလိူဝ်ဢၼ်ထဝ်ႈၼႆႉ။ ၵႂႃႇတူၺ်းလူး မၢင်ၵေႃႉၵေႃႈ ပေႃးႁွင်ႉ တိုၼ်းဝၼ်းတိုၼ်းဝၼ်းၼၼ်ႉၼႃႇ။ ၽွၵ်ႈပေႃးၸွတ်ႇပေႃးၸႄႈ တၢင်းၼိူဝ်ၵေႃႈၽွၵ်ႈ တၢင်းတႂ်ႈၵေႃႈၽွၵ်ႈ။ လွင်ႈတၢင်းၶၢၼ်ၸႂ်ၼႆႉ ႁၼ်ၸွတ်ႇႁၼ်ၸႄႈ မီးပဵၼ် 108 ဢႃႈ။ တူၺ်းယေႃးၵႃႇ တၢင်းၸဵပ်းတၢင်းမႆႈၼၼ်ႉ ဢၼ်ၶၢင်းၵေႃႈၶၢင်းယူႇ၊ ဢၼ်ႁႆႈၵေႃႈႁႆႈယူႇ၊ ဢၼ်ႁွင်ႉၵေႃႈႁွင်ႉယူႇ၊ ဢၼ်ဢဝ်ၸႂ်ယူႇၵေႃႈမီး၊ ဢၼ်ၶႃပုတ်းမိုဝ်းပုတ်းၵေႃႈမီး၊ ဢၼ်တႃမွတ်ႇ ၸိူဝ်းၼႆႉၵေႃႈမီး။ ဢၼ်ၼႆႉ ႁဝ်းႁၼ်လႆႈလီၼႃႇ။ ပေႃးၶႂ်ႈႁၼ်လီလီ ႁဝ်းၵေႃႈတူၺ်းသေယုင်ႇ ႁၼ်လီ။ တူၺ်းသေယုင်ႇၼႆႉၵေႃႈ ဢၼ်ႁဝ်းယၢမ်ႈမီးၵူၼ်းယူႇလီမႃးၼႆႉ ဢမ်ႇမီးၽႂ်လွတ်ႈၼေႃႈ။ လွင်ႈတၢင်းၵူၼ်းယူႇလီ ႁဝ်းတိုၼ်းတေလႆႈႁၼ်မႃးတႂ်ႈတႃ။ ႁဝ်းသမ်ႉဝူၼ်ႉမႅၼ်ႈယူႇႁႃႉၼႆ မၼ်းပဵၼ်တုၵ်ႉၶၼၼ်ႉၼႆၼႃႇ။ ထမ်းမီးႁၼ်ၼႆႉၸွင်ႇ ထမ်းမီးဢၼ်ဝႃႈၼႆႉၸွင်ႇႁၼ်ၼႆႉၼႃႇ။ တီႈတႄႉမၼ်းႁၵ်ႉ ၶိုဝ်းႁဝ်းႁၼ်ယူႇသေႇသေႇ။ ႁဝ်းလိုမ်းဢဝ်ႁိုဝ် ၵေႃႈဢမ်ႇၸၢင်ႈႁူႉ။ ထိုင်မိူဝ်ႈပဵၼ်မိူဝ်ႈၸဵပ်းမႃးၼႃႇ ၵေႃႈလႆႈတေႃႇထိုင်ပေႃးတၢႆၼႃႇ တူၺ်းလူး မၼ်းၶၢၼ်ၸႂ် ပေႃးၵႃႈႁိုဝ် ၵူၼ်းတေတၢႆၼႆႉ မိူဝ်ႈမၼ်းၶၢမ်ႇဝေႇတၼႃႇ ၼမ်ႉမူၼမ်ႉတႃ ၶီႈမုၵ်ႈၶီႈလၢႆး ၶီႈမုၵ်ႈ ၶီႈသပႃႉ ၶီႈၵဝ်ႈႁူၼ်ႉၼႆႉ လၼ်ႇဢွၵ်ႇသဵင်ႈသဵင်ႈၼႃႇ ၵူၼ်းတၢႆၼႆႉ။ မၼ်းၶၢၼ်ၸႂ် မၼ်းတုၵ်ႉၶ ပေႃးၵႃႈႁိုဝ် လႄႈသင် ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိုၵ်းၼႆႉ ဢၼ်ဝႃႈငၢႆႈထွမ်ႇငၢႆႈ ဝႃႈၵမ်းထွမ်ႇၵမ်း ႁဝ်းသမ်ႉၵႂႃႇယူႇၽၢတ်ႇယၢၼ်ႁဝ်း ယူႇၵႆႁဝ်း ၵႂႃႇႁဵတ်းၶိူၺ်ပိူၼ်ႈၼႆႉ ၵႂႃႇႁဵတ်းပႂ်ႉပိူၼ်ႈၼႆႉ ၵႂႃႇတႄႇၼႃႈႁေႃတေႃႇႁိူၼ်းႁင်းၵူၺ်းၼႆႉ ၼႆႉ မၼ်းၵေႃႈပဵၼ်တုၵ်ႉၶဢၼ်ၼိုင်ႈ။ သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိုၵ်းၼႆႉၵေႃႈ မၼ်းၵေႃႈပဵၼ်တုၵ်ႉၶ။ ဢမ်ႇပဵၼ်တုၵ်ႉၶႁိုဝ်။ ဢၼ်ႁဝ်းမီးၽူဝ်မီးမေးၵၼ်ၼၼ်ႉ ၼင်ႇၵဝ်ႇ မၼ်းၸႂ်ႈဝႃႈ လီလီၵႂႃႇသဵင်ႈသဵင်ႈ။ မိူဝ်ႈဢၼ်ႁူဝ်လူမ်ႇပႆႇမီးတႄႉတႄႉၼႆႉၵေႃႈ ႁဝ်းပဵၼ်ၵူၼ်းယိင်းၼႆႉၵေႃႈ ႁဝ်းၵေႃႈ ၵႂႃႇတၢင်းလႂ်မႃးတၢင်းလႂ်ႁင်းၵူၺ်း။ ပေႃးမိူဝ်ႈၵူၼ်းဢၼ်တႃႇတေႁဵတ်းဢၼ်ယုၵ်ႉဢၼ်ၼၵ်းပၼ် တႃႇတေႁဵတ်းတေႁႃပၼ်ၼႆႉၵေႃႈ ၵေႃႉလဵဝ်ၼႆႉ မၼ်းဢမ်ႇပဵၼ်လႆႈၼႆႉၼႃႇ။ တေလႆႈမီးၵေႃႉမီးၵူႈ ပိုင်ႈဢိင်လိူဝ်သေလႄႈ ႁဝ်းၵေႃႈၸင်ႇတေမီး မိူၼ်ၼင်ႇၵူၼ်းၸၢႆးၼႆႉ တႃႇတေတႄႇၼႃႈႁေႃတေႃႇႁိူၼ်း တႃႇတေဢဝ်လုၵ်ႈဢဝ်မေးၵေႃႈ ၸိူင်ႉၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ လူဝ်ႇႁဵတ်းလူဝ်ႇႁႃ ႁႃငိုၼ်းမႃးၵေႃႈ ၸၢႆႇဢဝ်တိၵ်းတိၵ်း မီးၵူၼ်းၵဵပ်းၵူၼ်းသိမ်း ၵူၼ်းထိင်းပၼ်ၼႆၵေႃႈ ၸင်ႇတေလႆႈမီးၵေႃႉမီးၵူႈ ၸင်ႇတေလႆႈမေႃၵဵပ်းမေႃႁွမ်မႃးၼႆႉ။ ဢၼ်မီးလုၵ်ႈမီးလၢင်းၵေႃႈ ဝူၼ်ႉဝႃႈ ဝၼ်းၼႃႈထႃႈပၢႆမႃးၼႆႉ ၶဝ်တေတူၺ်းထိုင်ႁဝ်း ၶဝ်တေလုမ်းလႃးႁဝ်းၼႆ ၸင်ႇတေမီးၼင်ႇၵဝ်ႇ။ သင်ဝႃႈမီးၽူဝ်ၼႆ သမ်ႉပဵၼ်ၽူဝ်ၶီႈယႃႈၶီႈလဝ်ႈၶီႈၽိၼ်ႇ သမ်ႉၸိူၵ်ႈဢႅဝ်ႇၸိူၵ်ႈလႄႇ ၸိူဝ်းၼႆႉ ပွၵ်ႈမႃးသမ်ႉၽိတ်းၽိတ်းလႃႇလႃႇ ပေႃႉပေႃႉထုပ်ႉထုပ်ႉ ၸိူဝ်းၼႆႉ ပေႃးႁဝ်းႁူႉဝႃႈ တင်ႈတႄႇငဝ်ႈမၼ်းပဵၼ်ၸိူင်ႉၼႆ ႁဝ်းၵေႃႈဢမ်ႇဢဝ်ဢႃႈ။ ဝူၼ်ႉတူၺ်းလီလီ ၵွပ်ႈပိူဝ်ႈႁဝ်းၶႂ်ႈပျေႃႇ ႁဝ်းၸင်ႇလႆႈဢဝ်ဢႃႈ။ ပေႃးတေမႃးတုၵ်ႉၶၸိူင်ႉၼႆတႄႉ ဢမ်ႇဢဝ်ဢႃႈ။ မီးမေးၼၼ်ႉၵေႃႈ ၼၼ်ႉၼင်ႇၵဝ်ႇ သမ်ႉၶီႈဢႅဝ်ႇၶီႈလႄႇ ၵႂႃႇၸွမ်းလႄႇၸွမ်းႁၢင်ႈၸွမ်းသၢဝ် ဢႅဝ်ႇဢႅဝ်ႇလဵၼ်ႈလဵၼ်ႈ ဢမ်ႇႁူႉပွၵ်ႈမႃးႁိူၼ်း လဵၼ်ႈၽၢႆႉတေႃႇလွင်း ၵိၼ်လဝ်ႈၵေႃႈ မီးယူႇၼင်ႇၵဝ်ႇ။ ၵူၼ်းယိင်းၵေႃႈ ဢမ်ႇၸႂ်ႈဝႃႈဢမ်ႇမီး။ ပေႃးႁူႉဝႃႈမၼ်းပဵၼ်ၸိူင်ႉၼႆၼႆ ၵူၼ်းၸၢႆးၼႆႉၵေႃႈ တေဢမ်ႇၶႂ်ႈမီးၼင်ႇၵဝ်ႇ မေးၼၼ်ႉ ၵူၺ်းၵႃႈမၼ်းပဵၼ်ၵႄႇ ဢၼ်ႁဝ်းမီးလုၵ်ႈမီးလၢင်းၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁူႉဝႃႈ ဝႃႈယၢပ်ႇ ႁူႉဝႃႈလိူဝ်ၵမ်း ႁူႉဝႃႈသွၼ်ဢမ်ႇထွမ်ႇ ဢမ်ႇဢဝ်ၵမ်းၼႆတႄႉၵေႃႈ ပေႃးႁူႉၸိူင်ႉၼၼ်တႄႉ ဢမ်ႇၵိူတ်ႇၵေႃႈယဝ်ႉ ဢမ်ႇမီးၵေႃႈယဝ်ႉ ၼႆၵေႃႈ ပေႃးဝႃႈတႄႉတႄႉမၼ်း တီႈတႄႉၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈဢႃႈ ၼႂ်းလူင်လေႃးၵၼႆႉ။ ထမ်းမီးၼႆႉ ႁဝ်းႁၼ်ယဝ်ႉ ႁဝ်းဢမ်ႇႁၼ်ၼႃႇ ၼႆၵေႃႈ ဝူၼ်ႉတူၺ်း။ မၢင်ပွၵ်ႈၼႆႉ တေႁၼ်ယူႇၵူၺ်း၊ ၵူၺ်းၵႃႈ ႁၼ်ယဝ်ႉၵေႃႈ လိုမ်းယဝ်ႉၼႃႇ။ မိူဝ်ႈမၼ်းယၢင်ႈၼႆႉ မၼ်းႁၼ်ဝႃႈပဵၼ်တုၵ်ႉၶ၊ မၼ်းႁူႉၼၼ်ႉၼႃႇ၊ မၼ်းႁၼ်လႆႈ တေႁၼ်ယူႇ၊ ၵူၺ်းၵႃႈ ႁၼ်မိူဝ်ႈလႂ်ၵေႃႈ လိုမ်းမိူဝ်ႈၼၼ်ႉ။ ပေႃးဝႃႈႁၼ်လႄႈ ဢမ်ႇလိုမ်းၼႆတႄႉ ပေႃးႁဝ်းဢမ်ႇမႃးၽိုၵ်းသႂ်ႇ ဢမ်ႇမေႃၼင်ႇၵဝ်ႇ။ ထမ်းမီးႁၼ် ႁၼ်တုၵ်ႉၶၼႃႇ။ တင်ႈတႄႇၵိူတ်ႇလႄႈထဝ်ႈ တင်ႈတႄႇထဝ်ႈလႄႈပဵၼ် တင်ႈတႄႇပဵၼ်လႄႈတၢႆ လႆႈထူပ်းၺႃးၵၼ်ၵေႃႈ လႆႈၽၢတ်ႇယၢၼ်ၵၼ်၊ ၶႂ်ႈလႆႈၶွင်တီႈဢၼ်ဢမ်ႇလႆႈၵေႃႈ ပဵၼ်တုၵ်ႉၶ၊ ဢၼ်ဢမ်ႇၶႂ်ႈထူပ်းၶႂ်ႈၺႃး ထူပ်းၵေႃႈ ပဵၼ်တုၵ်ႉၶ။ မၼ်းတိုၼ်းမႃးသေႇသေႇ။ ၵူၺ်းၵႃႈ ႁဝ်းတေဝူၼ်ႉပဵၼ်ထမ်းႁႃႉ ဝူၼ်ႉပဵၼ်တြႃး ဝူၼ်ႉႁႃႉ။ မိူဝ်ႈဢၼ်မၼ်းပဵၼ်ၼႆႉၵေႃႈ ၶီၸႂ်မွင်ၸႂ်ယူႇ၊ ထိုင်တီႈမၼ်းႁၢႆၵႂႃႇၵေႃႈ လိုမ်းဢဝ်ဢႃႈ၊ ပေႃးမၼ်းပျေႃႇမႃးဢိတ်းၼိုင်ႈ ႁဝ်းၵေႃႈလိုမ်းပႅတ်ႈဢဝ်။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈထမ်းမီးဢမ်ႇႁၼ် ဢမ်ႇႁၼ်တုၵ်ႉၶ။ ထမ်းၸႂ်ဢမ်ႇႁူႉ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ မၼ်းပိူင်ႈယူႇသွင်ဢၼ်ၼႆႉ။ ၵမ်းၼႆႉ ၼင်ႇႁိုဝ်လႄႈ ႁဝ်းပေႃးတေတိုၼ်ႇႁူႉတူဝ်ဝႆႉသေႇသေႇ ႁဝ်းပေႃးတေတွင်း ၵိုမ်းတီႈဢၼ်ႁဝ်းယၢမ်ႈပဵၼ်မၼ်းၼႃႇ။ ၸင်ႇတေလႆႈမႃးၼင်ႈတြႃးၼၼ်ႉၼႃႇ ၵမ်းၼႆႉ။ ၵွပ်ႈပိူဝ်ႈသင်၊ ဢၼ်ပူၼ်ႉမႃး 10 ပီ 20 ပီ ႁဝ်းဝႃႈ ၵူႈၵေႃႉ ဢႃႇယုဢသၢၵ်ႈ ၵေႃႉလႂ်ၵေႃႉၼၼ်ႉၵေႃႈ 20 လိူဝ်ၶိုၼ်ႈသဵင်ႈသဵင်ႈဢေႃႈၼႃႇ၊ 20 30 40 50 60 လႄႈဝႃႈ မၼ်းပဵၼ်တုတိယ တတိယ ဢယွႆႇ လုၼ်ႈလွၼ်ႉလွၼ်ႉဢၼ်ၼႆႉ မၼ်းၵေႃႈ ၽၢၼ်ႇဢီႈသင်မၼ်းၼမ်ဢႃႈ ၼႂ်းလူၵ်ႈလေႃးၵၼႆႉ။ ႁဝ်းၵေႃႈ ႁၼ်မႃးၸေးမႃးၸွတ်ႇဢႃႈ။ ၵူၺ်းၵႃႈ မၼ်းတိူဝ်ႉ မၼ်းတုမ်ႉတိူဝ်ႉ။ ပေႃးမၼ်းတုမ်ႉတိူဝ်ႉတႄႉ ႁဝ်းတေဝႆးလိူဝ်ၼႆႉ ႁဝ်းတေဢမ်ႇထိူင်း။ ၵေႃႉလႂ်ၵေႃႉၼၼ်ႉၵေႃႈ တေၶတ်းၸႂ်ႁဵတ်းႁင်းၽႂ်ႁင်းမၼ်းၼင်ႇၵဝ်ႇ။ တေႃႈၼင်ႇၸဵၼ်းၸႃးတူၺ်း ဝူၼ်ႉတူၺ်းလီလီ။ ႁဝ်းဝႃႈပၢင်တြႃးၼႆႉ ႁဝ်းႁဵတ်းပၢင်တြႃးဝႆႉၵွၼ်ႇၼႃႇ။ 1 ပီ 1 ပွၵ်ႈၼႆလႄႈ ႁဝ်းဝႃႈပၢင်တြႃးယႂ်ႇႁဝ်းၼႆႉ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆႉ ၵၢၼ်ၼႆႉမၼ်းမီးလၢႆသႅၼ်ပိူင်ဢႃႈ။ ပေႃးတေဝႃႈ ၶိင်ႇၼႆႉ မီးပွႆးမီးလၢမ်း ပဵၼ်မႃးယဝ်ႉၼႆ ႁဝ်းၵေႃႈလိူၼ်ႈၵႂႃႇထႅင်ႈၼိုင်ႈလႄႈ ႁဝ်းပေႃးတေလႆႈမႃးၼၼ်ႉ တူၺ်းၶိင်ႇတူၺ်းၶၢဝ်းတူၺ်းယၢမ်း တေႃႇထိုင်ပေႃးလိူၼ်ႈၼႆႉ မၼ်းမီးပွႆးမီးလၢမ်း ၵေႃႈသမ်ႉပႆႇတၼ်းတိူဝ်ႉ။ ပေႃးဝႃႈႁူတ်းၼမ်ႉ ၵေႃႈသမ်ႉဝႃႈႁူတ်းၼမ်ႉဝႃႈ၊ ပေႃးဝႃႈလိူၼ် 5 လိူၼ် 4 ၵေႃႈသမ်ႉဝႃႈလိူၼ် 5 လိူၼ် 4 ဝႃႈ၊ ပေႃးဝႃႈၶဝ်ႈဝႃႇ ၵေႃႈသမ်ႉဝႃႈၶဝ်ႈဝႃႇဝႃႈ၊ တေဢဝ်ၶိင်ႇလႂ်တႄႉ။ ပေႃးၵတ်းၵေႃႈသမ်ႉဝႃႈၵတ်းပူၼ်ႉ၊ ပေႃးမႆႈၵေႃႈသမ်ႉဝႃႈမႆႈပူၼ်ႉ၊ ပေႃးဝႃႈၽူၼ်ၵေႃႈသမ်ႉဝႃႈၽူၼ်ပူၼ်ႉ။ ၵိလေႇသႃႇၼႆႉ မၼ်းမေႃယွၵ်ႇႁဝ်းၼႃႇ။ တေႃႈၼင်ႇ ပေႃးပဵၼ်တၢၼ်ႇၼႆႉတၢၼ်ႇၼၼ်ႉၼႆႉ ႁဝ်းၵေႃႈ ယင်းဢၢင်ႈၵႂႃႇဢၢင်ႈမႃးၼႃႇ။ တၢၼ်ႇႁဝ်းတေယွမ်းႁပ်ႉလႆႈ ထမ်းမီးႁၼ်လႆႈၼႆႉ ၶႅၼ်းႁၢႆႉ။ တေႃႈၼင်ႇပိူၼ်ႈ ၼင်ႇႁိုဝ်လႄႈ ပေႃးႁဝ်းပေႃးတေ ၼင်ႇႁိုဝ်လႄႈ ႁဝ်းပေႃးတေႁူႉၼၼ်ႉၼႆႉ ၵၢပ်ႈပၢၼ်ၽွင်းယၢမ်းလဵဝ် မၼ်းသမ်ႉၶိုတ်းၵၢပ်ႈၶိုတ်းပၢၼ်ၼေႃႈ။ ၶႅၼ်းဝႆးလႄႈ မိူဝ်ႈၵူႈပွၵ်ႈဢႃႈ မိူဝ်ႈၵူႈပွၵ်ႈၼႆႉ တေလႆႈဢဝ်တဵၼ်းၵႂႃႇထိုင် တေလႆႈဢဝ် လိၵ်ႈၵႂႃႇၽိတ်ႈပၢင်းၵွၼ်ႇၼႆႉၼႃႇ ဢဝ်ႁဵတ်းဝႂ်ပိဝ်ၼႆႉၼႃႇ ၵူႈပွၵ်ႈၼႆႉ မိူဝ်ႈလဵဝ်ၵေႃႈမီးယူႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ မၼ်းဝႆးၶိုတ်းၼႂ်းသူဝ်ႇသျႄႇ ဝႆးၶိုတ်းဢိၼ်ႇထႃႇၼႅတ်ႉ ဝႆးၶိုတ်းၼႂ်းၽဵတ်ႉတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ။ မိူဝ်ႈလဵဝ်ၼႆႉ ၶႅၼ်းဝႆး ၵႂႃႇႁွတ်ႈၼႂ်းတူဝ်လူၵ်ႈၵမ်ႇၽႃႇၼႆႉ ယူႇၼႂ်းမိုဝ်းႁဝ်းမူတ်းၼႃႇ။ တေႃႈၼင်ႇႁဵတ်းထိုင်တၢၼ်ႇၼၼ်ႉတၢၼ်ႇၼိူဝ်သေတႃႉၼႆၵေႃႈ ပေႃးထိုင်ၸမ်ဝၼ်းမၼ်းမႃးတႄႉတႄႉၼႆၵေႃႈ ယင်းဢထိထၢၼ်ႇၼႆႉ ယင်းၸၢင်ႈလူႉၼင်ႇၵဝ်ႇ။ တူၺ်းလူး ပေႃးႁဝ်းဢမ်ႇႁဵတ်းတႄႉတႄႉၼၼ်ႉၼႃႇၼႆႉ မၢင်ပွၵ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်။ မၢင်ပွၵ်ႈၵေႃႈ တေမီးယူႇ တၵႃႇႁဝ်းၶဝ်ၵေႃႈ မၢင်ပွၵ်ႈၵေႃႈ ပေႃးလႆႈဝႃႈ ပဵၼ်ႁိုဝ်ၵေႃႈမႃး ႁဝ်းလူဝ်ႇႁဵတ်းဢႃႈ ႁဝ်းလူဝ်ႇၸႃႉ ႁဝ်းလူဝ်ႇငဝ်ႈမၼ်း ႁဝ်းပဵၼ်ၵူၼ်းဢွၼ်ႁူဝ်မၼ်းၼႆႉ ႁဝ်းသမ်ႉတေထွႆဢွၼ်တၢင်း ပိူၼ်ႈသမ်ႉတေထၢင်ႇလဵၵ်ႉႁဝ်း ၵႃႈၵႃႈမၢင်ၵေႃႉၵေႃႈ ဢမ်ႇၸၢင်ႈႁဵတ်းႁိုဝ်လႄႈ ဢႃႇၼႃႇၼၼ်ႉၼႃႇ ဢႃႇၼႃႇၵေႃႈ ၶႂ်ႈမႃးၵေႃႈမီး ယႃႇပေမၼ်းပဵၼ်ၸိူင်ႉၼၼ်ၼႃႇ။ တေႃႈၼင်ႇ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ဢၼ်လႂ်ထမ်းမီးၼႆႉ ႁဝ်းယင်းဢမ်ႇႁၼ်ၼႃႇ။ ၵေႃႈလႆႈထိုင်တီႈႁဝ်းမႃးၼင်ႈတြႃးယဝ်ႉၼႆႉ ၼင်ႇႁိုဝ်လႄႈ ၵွပ်ႈပိူဝ်ႈဝႃႈ တၢင်းလင်ပူၼ်ႉမႃး 10 ပီ 20 ပီ 30 40 50 ပီၼၼ်ႉ မၼ်းႁႃၶေႃႈဢၢင်ႈမၼ်းၼမ်ၼႃႇ။ ၵေႃႈလႆႈထိုင်တီႈမႃးႁဵတ်းယူႇမိူဝ်ႈလဵဝ်ယဝ်ႉၼႆႉ ႁၼ်တႄႉႁႃႉ ဢမ်ႇႁၼ်တႄႉႁႃႉ ႁႂ်ႈတူၺ်းၵမ်းလဵဝ်ၼႃႇ ၵမ်းၼႆႉ ၼင်ႇႁိုဝ်ပေႃးတေႁၼ်လီလီၼၼ်ႉ ၸင်ႇဝႃႈ ႁဝ်းမႃးၽိုၵ်းၵၢၼ်တြႃးၼႆႉ ပေႃးႁဝ်းဢမ်ႇၼိုင်ၽိုၼ်ႉတူင်ႉၶၢႆႉ တီႈၵေႇသုတ်းမၼ်း 2 ၸူဝ်ႈမူင်းၼႆႉ ထမ်းမီးဢၼ်ဝႃႈၼႆႉ မၼ်းတိုၼ်းႁၼ်လီလီဢႃႈ။ ထမ်းမီးႁၼ်ၼႆႉၼႃႇ ထမ်းမီးႁၼ် ႁၼ်ယင်းဢႃႈ ႁၼ်ၸဵပ်း ႁၼ်တုၵ်ႉၶၼႃႇ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇယူႇၼႆႉ မၼ်းၶၢၼ်ၸႂ်ၼႃႇ မၼ်းလိူဝ်ၸႂ်ၼႃႇ။ ဢၼ်မၼ်းလိူဝ်ၸႂ်ၼႃႇၼၼ်ႉ ပဵၼ်သင်လႃႇ၊ ပဵၼ်တုၵ်ႉၶႁိုဝ်၊ ဢမ်ႇႁၼ်ႁိုဝ်ၼၼ်ႉ ထမ်း။ ထမ်းမီးၵေႃႈႁၼ်ၼႆၼႃႇ၊ ထမ်းၸႂ်ၵေႃႈႁူႉၼႆႉ ႁၼ်လၢႆလၢႆဢမ်ႇလၢႆ တေလႆႈႁူႉၸွမ်းမႃး တေလႆႈဝူၼ်ႉၸွမ်းမႃး။ ႁူႉသင်ၼႆ ႁူႉဝႃႈမၼ်းပဵၼ်ဢၼတ်ႉတလူး ၸဵပ်းၼႆႉ။ မၼ်းၶႂ်ႈၸဵပ်းၵေႃႈၸဵပ်း မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၵဝ်ၸဵပ်းလူး။ မၼ်းၶႂ်ႈတုၵ်ႉၶၵေႃႈတုၵ်ႉၶ မၼ်းဢမ်ႇၸႂ်ႈၵဝ်တုၵ်ႉၶလူး မၼ်းပဵၼ်ဢၼတ်ႉတၼႃႇ ၵဝ်ဢမ်ႇဢုပ်ႉပိူင်ႇလႆႈလူး မၼ်းဢမ်ႇမီးလူး တူဝ်ၵဝ်ဢၼ်ဝႃႈၼၼ်ႉ ၸႂ်ၵဝ်ဢၼ်ဝႃႈၼၼ်ႉ မၼ်းဢမ်ႇမီးလူး ၸဵပ်းၵဝ်ဢၼ်ဝႃႈၼၼ်ႉ မၼ်းဢမ်ႇမီးလူးၼႆ။ ဢၼ်ၼႆႉပွင်ႇဝႃႈ မိူဝ်ႈႁဝ်းႁူႉၵႂၢမ်းမၼ်းၼႆႉၵေႃႈ မၼ်းႁၼ်မၼ်းပျႃးၼႄႁဝ်းဝႆႉယူႇသေႇသေႇ ၵူၺ်းၵႃႈႁဝ်းဢမ်ႇဝႆႉမၼ်းပဵၼ်ပိူင်လူင်။ ႁဵတ်းၵဵင်ႈလိုမ်းမၼ်းပႅတ်ႈလႄႈ ႁဵတ်းၵဵင်ႈပၢႆမၼ်းပႅတ်ႈလႄႈ ၵူၺ်းၵႃႈႁဵတ်းၵႂႃႇႁဵတ်းမႃးၵေႃႈ သမ်ႉဢမ်ႇပူၼ်ႉၼင်ႇၵဝ်ႇ တၢင်းတုၵ်ႉၶၼႆႉ။ ပေႃးဢမ်ႇပူၼ်ႉၼႆ သမ်ႉတေႁႃတီႈၵတ်းယဵၼ်ၼႃႇ။ ဢူဝ်ႈ ယူႇႁိူၼ်းၵေႃႈ သုၵ်ႉသၵ်ႉၼႃႇ ၵမ်းလုၵ်ႈဝႃႈ ၵမ်းလၢၼ်ဝႃႈ ၵမ်းပီႈဝႃႈ ၵမ်းၼွင်ႉဝႃႈ ၵမ်းလႅၼ်ဝႃႈ ၵမ်းႁေႃဝႃႈ ၵမ်းႁိူၼ်းဝႃႈ ၸိူင်ႉၼႆ မၼ်းၵေႃႈသမ်ႉႁွင်ႉသွၵ်ႈႁႃတြႃးၵၼ်မႃးၼႃႇ။ ၵႂႃႇယူႇဝတ်ႉယူႇဝႃး ၼွၼ်းဝတ်ႉၼွၼ်းဝႃး ၵႂႃႇႁဵတ်းၵၢၼ်တြႃး တေၵတ်းယဵၼ်ဢိတ်းၼိုင်ႈ ၸွင်ႇဝႃႈ မၼ်းၵေႃႈၸင်ႇတေမီးလွင်ႈတၢင်းမႃးၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ ႁဝ်းဢိမ်ႇလႄႈ ႁဝ်းၸင်ႇတေမႃး၊ ပေႃးႁဝ်းဢမ်ႇဢိမ်ႇလႄႈ ႁဝ်းၵေႃႈဢမ်ႇမႃးၼင်ႇၵဝ်ႇ၊ မၼ်းၵေႃႈမီးသင်ႇဝေႇၵ ႁင်းၽႂ်ႁင်းမၼ်းၼင်ႇၵဝ်ႇ။ ၵူၺ်းၵႃႈ ၼင်ႇႁိုဝ်ႁဝ်းသမ်ႉတေၶုၵ်းၸႂ်လႆႈၼႆ တေတိုၼ်ႇဢၼ်ဝႃႈၼၼ်ႉၵေႃႈ ၸီႉပၼ်ဢိတ်းၼိုင်ႈၼၼ်ႉၼႃႇ။ ၼင်ႇႁိုဝ်လႄႈ ပေႃးတေႁူႉၵမ်းလဵဝ်ၼႆႉ ဢၼ်ၶိင်ႇၶႃႈၶၢဝ်းယၢမ်းပူၼ်ႉမႃး 40 50 60 ပီမိူင်းၼၼ်ႉ ယႃႇပေမၼ်းပူၼ်ႉလွၵ်ႇလွၵ်ႇလၢႆလၢႆ၊ မၼ်းပူၼ်ႉၵႂႃႇယဝ်ႉၼႆၵေႃႈ မိူဝ်ႈလဵဝ်ၼႆႉ ယႃႇပေမၼ်းပူၼ်ႉၵႂႃႇ။ ထမ်းမၼ်းမီးယူႇၼၼ်ႉၼႆၵေႃႈ ၶိုဝ်းႁဝ်းႁၼ်လီလီ၊ ထမ်းမၼ်းၸႂ်ႈယူႇၼၼ်ႉၼႆၵေႃႈ ႁူႉလီလီ။ ပေႃးႁဵတ်းၸိူင်ႉၼႆ သွင်တူဝ်လႄႈ ႁၼ်လႄႈဝူၼ်ႉယူႇ ႁူႉတိၵ်းတိၵ်းၼႆၼႆႉ မၼ်းတေပူၼ်ႉလႆႈတၢင်းတုၵ်ႉၶ။ ပေႃးဢမ်ႇၸႂ်ႈၼႆ ဢမ်ႇပူၼ်ႉ။ ပေႃးၼၼ်ၼႆ ၵူၼ်းႁဝ်းပေႃးတၢႆမိူဝ်းၼႆၼႆႉ ပေႃးဢမ်ႇပႆႇႁူႉတီႈမိူဝ်းလႆႈ ၵုသူဝ်ႇၵေႃႈ ဢမ်ႇပႆႇၶုၵ်းၸႂ်လႆႈ၊ ဢၵုသူဝ်ႇၵေႃႈ ဢမ်ႇပႆႇၶုၵ်းၸႂ်လႆႈ။ ၵမ်းၼႆႉ ပေႃးပွၵ်ႈမိူဝ်းထိုင်တီႈမိူင်းၼႃးလၢႆး ၽီမႃးလၢႆး မၼ်းၸႅတ်ႈဝႃႈ ဢၼ်ၵူၼ်းပႆႇယၢမ်ႈႁဵတ်းၵုသူဝ်ႇႁေ ပွၵ်ႈၵေႃႈမီးၼႃႇ၊ ပႆႇယၢမ်ႈလူႇ ယၢမ်ႈတၢၼ်း ယၢမ်ႈၵမ်သိၼ်ၼႆၵေႃႈမီးဝႃႈ။ မိူဝ်ႈၶၢဝ်းယၢမ်းဢၼ် ၵဝ်ၵႂႃႇပျႃးၼႄမိူဝ်းၼၼ်ႉ မိူဝ်ႈဢၼ်ယင်းတိုၵ်ႉႁၼ်ၵူၼ်းၵိူတ်ႇယူႇၼၼ်ႉ ၸွင်ႇမိူဝ်းႁၼ်ၼႆဝႃႈ၊ ႁၼ်ၼေႃႈၼႆဝႃႈ။ ၵိူတ်ႇၼႆႉ မၼ်းပျေႃႇႁႃႉ မၼ်းၶၢၼ်ၸႂ်ႁႃႉ ယူႇၼႂ်းတွင်ႉၼၼ်ႉ မၼ်းၶၢၼ်ၸႂ်ယူႇၶႃႈ။ ပေႃးၼၼ်ၼႆ မိူဝ်ႈႁူႉၸိူင်ႉၼၼ်ၼႆႉ မိူဝ်ႈဢမ်ႇၶုၵ်းၸႂ်လႆႈႁႃႉၼႆဝႃႈ၊ တႃႇတေႁဵတ်းလွင်ႈတၢင်းလီ တေဢမ်ႇပႆႇယၢမ်ႈႁဵတ်း လွင်ႈတႃႇၼ သီႇလ သမထ ဝိပသ်သၼႃႇၼၼ်ႉ ဢမ်ႇၶုၵ်းၸႂ်လႆႈၼႆဝႃႈ။ ၵူယႃႇပေႁႂ်ႈမၼ်းပဵၼ်ၵူၼ်းမဵဝ်းၼၼ်ႉၼႃႇ။ ၵမ်းၼႆႉ ထိုင်တီႈမိူဝ်ႈထဝ်ႈမႃးၼႆႉ မိူဝ်ႈပဵၼ်လဵၵ်ႉလဵၵ်ႉ တေႃႇထိုင်ထဝ်ႈဢႃႉ ပေႃးတေဝႃႈ ထဝ်ႈဢၼ်ဝႃႈၼႆႉ ၸွင်ႇႁၼ်ၼႆဝႃႈ မၼ်းယၢပ်ႇပေႃးၵႃႈႁိုဝ်။ ဢမ်ႇၸၢင်ႈၵိၼ်ဝႆး ဢမ်ႇၸၢင်ႈလုၵ်ႉဝႆး ဢမ်ႇၸၢင်ႈၵႂႃႇဝႆးမိူၼ်ပိူၼ်ႈ။ ႁူၵေႃႈၼူၵ်ႇ တႃၵေႃႈမူဝ်း ၶဵဝ်ႈၵေႃႈဝၢင်ႈ။ မၢင်ၵေႃႉ မၼ်းဢမ်ႇတၼ်းထဝ်ႈၵေႃႈမီးလူး။ မၼ်းဢမ်ႇတၼ်းထဝ်ႈၼႆၵေႃႈ မၼ်းႁၼ်ပိူၼ်ႈၼႃႇ။ ဢၼ်ၼၼ်ႉၵေႃႈမႃးပျႃး၊ ပေႃးမၼ်းတၼ်းထဝ်ႈၵေႃႈ မၼ်းႁၼ်မၼ်းၼင်ႇၵဝ်ႇ။ မၢင်ပွၵ်ႈႁႃႉ ဢမ်ႇႁၼ်ၼင်ႇၵဝ်ႇၼႆႉ မိူၼ်ၼင်ႇလုၵ်ႈၵိၼ်ၼူမ်းမႄႈ ဢမ်ႇႁၼ်ၼႃႈမႄႈၼၼ်ႉၼႃႇ ပဵၼ်ၸိူင်ႉၼၼ်ၼႆႉ ၵူၼ်းႁဝ်းၵမ်ႈၼမ် ဢမ်ႇႁၼ်ၼႃႈ ၵူၼ်းထဝ်ႈၼႆႉ ၶၢၼ်ၸႂ် တုၵ်ႉၶ ၸွင်ႇမၼ်းတုၵ်ႉၶ တုၵ်ႉၶဢေႃႈၼႆ။ ပေႃးမိူဝ်ႈႁၼ် မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉ ၵဝ်ၵေႃႈတေပဵၼ်ၸိူင်ႉၼႆ ၵဝ်ၵေႃႈတေတုၵ်ႉၶၸိူင်ႉၼႆ ၸွင်ႇၶုၵ်းၸႂ်လႆႈယူႇႁႃႉ ၵၢၼ်တၢင်းလီတႃႇတေႁဵတ်းၼၼ်ႉ ဢမ်ႇၶုၵ်းၸႂ်လႆႈၼႆဝႃႈ။ ၵမ်းၼႆႉ ထိုင်တီႈမိူဝ်ႈပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼၼ်ႉလူး ၶၢၼ်ၸႂ်ပေႃးၵႃႈႁိုဝ် ၵႂႃႇပျၢၼ်ႉၼႆယူႇၼႃႇ။ ၸွင်ႇၶုၵ်းၸႂ်လႆႈၼႆဝႃႈ ၶဝ်ၵေႃႈတေလႆႈပဵၼ်ၸိူင်ႉၼႆဢႃႈ ဢမ်ႇလွတ်ႈလႆႈၼႃႇ။ ႁူႉဝႃႈၵိူတ်ႇမႃးၵေႃႈထဝ်ႈ ႁူႉဝႃႈထဝ်ႈမႃးၵေႃႈပဵၼ်ဢႃႈ ဢမ်ႇတၼ်းထဝ်ႈၵေႃႈယင်းပဵၼ်ဢႃႈ။ မၼ်းမီးလွင်ႈတၢင်းၶၢၼ်ၸႂ်ပေႃးၵႃႈႁိုဝ်ၼႆဝႃႈ။ လွင်ႈတၢင်းၵုသူဝ်ႇ ၵၢၼ်တၢင်းလီၼႆႉ တိုၵ်ႉဢမ်ႇႁဵတ်းဢႃႈ တိုၵ်ႉဢမ်ႇၶုၵ်းၸႂ်လႆႈႁႃႉၼႆဝႃႈ ဢမ်ႇၶုၵ်းၸႂ်လႆႈၼႆဝႃႈ။ ဢမ်ႇႁၼ်ၼႃႈၵူၼ်းတၢႆၼၼ်ႉၼႆဝႃႈ ႁၼ်ယူႇ။ တၢႆၼႆႉ ၸွင်ႇမၼ်းပျေႃႇ။ ဢူဝ်း မၼ်းပျေႃႇၶႃႈ၊ ၽႂ်ၵေႃႈဢမ်ႇၶႂ်ႈတၢႆၶႃႈ၊ ပေႃးပဵၼ်လႆႈတႄႉၼႆ။ ၵဝ်ၵေႃႈတေလႆႈတၢႆမႃးၼႆႉ ၸွင်ႇၶုၵ်းၸႂ်လႆႈၼႆ၊ ဢမ်ႇၶုၵ်းၸႂ်လႆႈၼႆဝႃႈ။ ပေႃးၵဝ်တၢႆမႃးၼႆႉ ၵဝ်ဢမ်ႇလႆႈႁဵတ်းဢၼ်လွင်ႈတၢင်းလီဢၼ်ဝႃႈၼႆႉ ဢမ်ႇၶတ်းၸႂ်ႁႃႉၼႆဝႃႈ။ မၼ်းမႃးပျႃးၼႄႁဝ်းၼႆႉ တင်ႈတႄႇၵိူတ်ႇဝႃႈၼႆႉ ႁႂ်ႈႁဝ်းႁဵတ်းတၢင်းလီၼႆႉ တင်ႈတႄႇထဝ်ႈ ႁႂ်ႈႁဝ်းႁဵတ်းလွင်ႈတၢင်းလီဝႃႈ၊ တင်ႈတႄႇပဵၼ်ၵေႃႈ ႁဝ်းၼႅတ်ႈႁဵတ်းလွင်ႈတၢင်းလီ၊ မၼ်းယင်းမီးၶိင်ႇၶၢဝ်းယၢမ်းမိူၼ်ၼၼ်ၼႃႇ။ တေႃႇထိုင်ပေႃးတေတၢႆၵေႃႈ လူဝ်ႇႁဵတ်းလွင်ႈတၢင်းလီဝႃႈ။ လွင်ႈတၢင်းလီဢၼ်ဝႃႈၼၼ်ႉ လူဝ်ႇဝူၼ်ႉလီ လၢတ်ႈလီ ႁဵတ်းလီၼၼ်ႉၼႃႇ။ ဢမ်ႇၸႂ်ႈဝႃႈ လူဝ်ႇမီးငိုၼ်းၶမ်း ႁဵတ်းတၢင်းလီၼႆႉ ဢမ်ႇၸႂ်ႈ။ တင်ႈတႄႇၸႂ်မေႃဝူၼ်ႉလီ သူပ်းမေႃလၢတ်ႈလီ တူဝ်မေႃႁဵတ်းလီၵေႃႈ ပဵၼ်တၢင်းလီဢႃႈ။ ၽိုၵ်းၸႂ် ၽိုၵ်းသူပ်း ၽိုၵ်းတူဝ်ၼၼ်ႉၼႃႇ ဢမ်ႇၶုၵ်းၸႂ်လႆႈၼႆဝႃႈ။ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼၼ်ႉလူး ၸွင်ႇႁၼ်ၼႆဝႃႈ။ ၵူၼ်းႁဵတ်းႁၢႆႉ ၵူၼ်းႁဵတ်းမိူၵ်ႈ ၵူၼ်းၵႂႃႇလၵ်ႉၵႂႃႇၸူၼ်ပိူၼ်ႈ ၵူၼ်းၵႂႃႇၶႃႈၵႂႃႇႁႅမ်ပိူၼ်ႈ တူၵ်းၶွၵ်ႈ ပိူၼ်ႈၶႃႈ မၼ်းၶႃႈပိူၼ်ႈၵေႃႈ ပိူၼ်ႈၵေႃႈတေၶႃႈမၼ်းၶိုၼ်းၼႃႇ ပိူၼ်ႈတေႁႅမ်မၼ်းၶိုၼ်းၼႃႇ။ ဢုပတေႇဝႃႈ မိူင်းၼိုင်ႈမိူင်း မၢင်မိူင်းၼႆႉၵေႃႈ ၶဝ်ၵႂႃႇႁႅမ်ပိူၼ်ႈၵေႃႈ ပိူၼ်ႈတေႁႅမ်ၶဝ်ဢႃႈ။ မၢင်မိူင်း ပေႃးၵႂႃႇလၵ်ႉပိူၼ်ႈ ပိူၼ်ႈသမ်ႉၽၼ်းမိုဝ်းပႅတ်ႈၼႆၵေႃႈမီး။ ပေႃးၵိၼ်ယႃႈမဝ်းလဝ်ႈၸိူဝ်းၼႆႉၵေႃႈ ပေႃးႁဵတ်းဢမ်ႇတြႃး ႁဵတ်းၽိတ်းလွင်ႈၵူတ်းမၢႆမီႈဝၢၼ်ႈမိူင်းၼႆၵေႃႈ မၼ်းၵေႃႈတေလႆႈၺႃးတၢမ်ႇ လွင်ႈတၢင်းဢၵုသူဝ်ႇၼၼ်ႉၼႃႇ ၸွင်ႇႁၼ်ၼႆ ႁၼ်ၼေႃႈ။ ဢၼ်ပိူၼ်ႈႁဵတ်းလွင်ႈတၢင်းလီၼၼ်ႉလူး လႆႈလီၼႆ ၸွင်ႇႁၼ် ႁၼ်ၼေႃႈၼႆဝႃႈ။ တိုၵ်ႉဢမ်ႇၶုၵ်းၸႂ်လႆႈႁဵတ်းႁႃႉ လွင်ႈတၢင်းလီၼၼ်ႉ ဢမ်ႇၶုၵ်းၸႂ်လႆႈၼႆဝႃႈ။ ပေႃးၼၼ် ထွမ်ႇလီလီၼႆဝႃႈ။ ၵဝ်ၵႂႃႇပျႃးၼႄမႂ်းၼႆႉ တင်ႈတႄႇမိူဝ်ႈၵိူတ်ႇ တင်ႈတႄႇမိူဝ်ႈထဝ်ႈ တင်ႈတႄႇမိူဝ်ႈတၢႆ ၼႃႇ။ ယဝ်ႉၵေႃႈ လွင်ႈတၢင်းၵုသူဝ်ႇ ဢၵုသူဝ်ႇ ၵမ်းၼႆႉတႄႉ တၢင်းၽိတ်းတႄႉ ဢမ်ႇၸႂ်ႈမီးတီႈၶုၼ်ဝၢၼ်ႈၶုၼ်မိူင်းဝႃႈ၊ တၢင်းၽိတ်းတႄႉ ဢမ်ႇၸႂ်ႈဝႃႈမီးတီႈဢုၵ်ႉၵထပူႇၵႄႇဝႃႈ၊ တၢင်းၽိတ်းတႄႉ ဢမ်ႇၸႂ်ႈမီးတီႈပေႃႈတီႈမႄႈမႂ်းဝႃႈ၊ တၢင်းၽိတ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးတီႈပီႈတီႈၼွင်ႉဝႃႈ၊ တၢင်းၽိတ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးတီႈလုၵ်ႈတီႈလၢၼ်မႂ်းၼႆဝႃႈ။ ဢၼ်မႂ်းႁဵတ်းယူႇမိူဝ်ႈလဵဝ်ၼႆႉ မႂ်းႁဵတ်းပၼ်တူဝ်မႂ်းၵူၺ်းဝႃႈ၊ ဢမ်ႇမီးၽႂ်ႁဵတ်းပၼ်မႂ်းၼႆဝႃႈ။ ဢၼ်ၼႆႉ ဢၵုသူဝ်ႇၵၢမ်ႇ တီႈဢၼ်မႂ်းလႆႈႁဵတ်းဝႆႉ မႂ်းတေလႆႈၶၢမ်ႇ။ ပေႃးၼၼ်ၵေႃႈ ဢဝ်ၵႂႃႇတူၵ်းၼရၢႆးဝႃႈ။ ၶုၼ်ၽီမရၼၼၼ်ႉၵေႃႈ မၼ်းၵေႃႈပၼ် တိုဝ်ႉတၢင်းပၼ်ဢူဝ်းၵၢတ်ႇယူႇၼင်ႇၵဝ်ႇဝႃႈ မၼ်းၸႂ်ၵိုင်ႉၵၢင်ႉဢဝ်မိူဝ်းတိၵ်းတိၵ်းဝႃႈ။ ဝူၼ်ႉတူၺ်းလီလီလူး ယၢမ်ႈႁဵတ်းယူႇဝႃႈ တၢင်းလီဢၼ်ဝႃႈၼၼ်ႉၼႃႇ ပၼ်ဢူဝ်းၵၢတ်ႇယူႇဝႃႈ။ ၵူၺ်းၵႃႈ မၢင်ၵေႃႉၼႆႉ မၼ်းႁဵတ်းယူႇၵေႃႈ မၼ်းဢမ်ႇၶုၵ်းၸႂ်လႆႈဝႃႈ။ ပေႃးဢၼ်တူၵ်းၼရၢႆးၼႆႉ ဢီႈသင်မႃးပိၵ်ႉဝႆႉၵေႃႈ ဢမ်ႇႁူႉဝႃႈ။ ပေႃးဢၵုသူဝ်ႇၼမ်ၼႆ ၵုသူဝ်ႇၼႆႉ ဢမ်ႇၶုၵ်းၸႂ်လႆႈဝႃႈ။ ၸင်ႇဝႃႈ ႁဝ်းတေပိုင်ႈဢိင်လိူဝ်သေ တႃႇၼ သီႇလ သမထ မၼ်းဢမ်ႇယဝ်ႉ။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ ပေႃးႁူႉႁၼ်ပွင်ႇၸႅင်ႈလႅင်းၸႂ် ႁဝ်းယိူၼ်ႉၸဵပ်းယိူၼ်ႉတုၵ်ႉၶလႆႈ ၵွပ်ႈပိူဝ်ႈဝႃႈ ပေႃးထမ်းမီးႁၼ်ယဝ်ႉၼႆၼႆႉ ၸိူဝ်းတီႈမၼ်းပဵၼ်ထမ်းဢဝ်ၼႃႇ မၼ်းမီးလွင်ႈတၢင်းတုမ်ႉတိူဝ်ႉသင်ၼေႃႈ။ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ်ၼၼ်ႉဝႃႈၼၼ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶ ထၢင်ႇဝႃႈမၼ်းပဵၼ်သုၶတိၵ်းတိၵ်း ထၢင်ႇဝႃႈမၼ်းမၼ်ႈၵိုမ်းတိၵ်းတိၵ်းၼၼ်ႉၼႃႇ။ ၸင်ႇဝႃႈ ထမ်းမီးၵေႃႈဢမ်ႇႁၼ် ထမ်းၸႂ်ၵေႃႈဢမ်ႇႁူႉ ဢမ်ႇႁူႉဝႃႈမၼ်းပဵၼ်ဢၼတ်ႉတ သမ်ႉထၢင်ႇဝႃႈမၼ်းပဵၼ်ဢတ်ႉတ ထၢင်ႇဝႃႈပဵၼ်ၵဝ်တိၵ်းတိၵ်း။ သမ်ႉၵႂႃႇၶိုၼ်းၵိူတ်ႇ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်ပဵၼ် ဢတ်ႉတဢဝ်တၢႆ ၸိူင်ႉၼၼ်ၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ ထမ်းမီးႁႂ်ႈႁဝ်းႁၼ်။ ဢၼ်ႁဝ်းၼင်ႈတြႃးမိူဝ်ႈလဵဝ်ၼႆႉ ႁႂ်ႈႁၼ်ၸဵပ်းဢႃႈ ႁႂ်ႈႁၼ်တုၵ်ႉၶဢႃႈ။ ဢၼ်ၸဵပ်းဢၼ်တုၵ်ႉၶၼႆႉ မၼ်းပေႃႇၼမ် ၵိုဝ်းၸဵပ်းတီႈတူဝ်ၵေႃႈလီ ၸဵပ်းတီႈၸႂ်ၵေႃႈလီ ၸဵပ်းတီႈၸဵပ်းၼၼ်ႉၵေႃႈလီ။ ၵွပ်ႈဝႃႈမၼ်းပဵၼ်တုၵ်ႉၶၼႆႉ ထမ်းမီးႁၼ်ၸဵပ်း ထမ်းမီးႁၼ်တုၵ်ႉၶ ထမ်းႁူႉဝႃႈၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ ထမ်းၸႂ်ၵေႃႈႁူႉၼႃႇ။ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉၵေႃႈ မီးသွင်ပိူင်ၼႆႉၵူၺ်း ဢၼ်ႁဝ်းထုၵ်ႇလီႁူႉ။ ၵူႈပွၵ်ႈၼႆႉ ႁဝ်းဢမ်ႇႁူႉၼႃႇ။ မိူဝ်ႈလဵဝ်တႄႉ ဢမ်ႇဝႃႈထဝ်ႈ ဢမ်ႇဝႃႈလဵၵ်ႉ ဢမ်ႇဝႃႈၼုမ်ႇ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇဝႃႈၵူၼ်းပီးၵူၼ်းယွမ် ႁၼ်ၵူႈၵေႃႉၵမ်းၼႆႉ ၸဵပ်းဢၼ်ဝႃႈတုၵ်ႉၶဢၼ်ဝႃႈၼၼ်ႉ ၸင်ႇဝႃႈ ပေႃးႁၼ်ၸဵပ်းႁၼ်တုၵ်ႉၶၼႆႉ သမ်ႉၵူဝ်ၸဵပ်းၵူဝ်တုၵ်ႉၶၼႆႉ ပွင်ႇဝႃႈ ဢမ်ႇႁၼ်ယဝ်ႉ ထမ်းၼၼ်ႉ ထမ်းမီးၵေႃႈဢမ်ႇႁၼ် ထမ်းၸႂ်ၵေႃႈဢမ်ႇႁူႉ ပေႃးၵူဝ်ၸဵပ်းၵေႃႈၵူဝ်ထမ်း ပေႃးၵူဝ်တုၵ်ႉၶၵေႃႈ ၵူဝ်ထမ်းၼၼ်ႉၼႃႇ၊ ပေႃးၵူဝ်ၸဵပ်း ၵူဝ်တုၵ်ႉၶၵေႃႈ ၵူဝ်ၽြႃးၼၼ်ႉၼႃႇ။ မဵဝ်းၽြႃးၼႆႉ ႁဝ်းလူဝ်ႇသိုတ်ႉယူႇၸမ်ၼႆ တိုၵ်ႉဢမ်ႇၸႂ်ႈႁိုဝ်။ ပေႃးၽြႃးမီးၼႆ ႁဝ်းၶႂ်ႈယူႇၸမ်ၸမ်ၵွၼ်ႇၼႃႇ။ ႁဝ်းၶႂ်ႈဝႆႈၶႂ်ႈသႃ ႁဝ်းယင်းၶႂ်ႈယူႇတၢင်းလင်ပိူၼ်ႈၼႃႇ ပေႃးၽြႃးမီး။ ၸင်ႇဝႃႈ ပေႃးႁဝ်းၵူဝ်ထမ်း ႁဝ်းၵေႃႈၵူဝ်ၽြႃး၊ ပေႃးႁဝ်းၵူဝ်ၸဵပ်း ၵူဝ်တုၵ်ႉၶၵေႃႈ ၵူဝ်ၽြႃး ၵူဝ်တြႃး ၵူဝ်သင်ႇၶႃႇ။ ပေႃးႁဝ်းဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶၵေႃႈ ႁဝ်းၵေႃႈဢမ်ႇၵူဝ်ၽြႃး ႁဝ်းဢမ်ႇၵူဝ်တြႃး ႁဝ်းဢမ်ႇၵူဝ်သင်ႇၶႃႇ။ ႁဝ်းၶႂ်ႈႁၼ်ၽြႃး တြႃး သင်ႇၶႃႇ၊ ႁဝ်းၶႂ်ႈႁူႉၸၵ်းၽြႃး တြႃး သင်ႇၶႃႇ၊ ႁဝ်းၶႂ်ႈႁူမ်ၸူမ်းႁပ်ႉတွၼ်ႈၽြႃး တြႃး သင်ႇၶႃႇ၊ ႁဝ်းၶႂ်ႈယၢင်ႈၸွမ်းသဵၼ်ႈတၢင်း တီႈၽြႃး တြႃး သင်ႇၶႃႇၼၼ်ႉ ၸီႉၼႄသဵၼ်ႈတၢင်းပၼ်။ ပေႃးႁဝ်းယၢင်ႈၸွမ်းသဵၼ်ႈတၢင်းၽြႃး တြႃး သင်ႇၶႃႇယဝ်ႉၼႆၵေႃႈ ႁဝ်းၵေႃႈတေပဵၼ်လုၵ်ႈႁၵ်ႉၶွင်ၽြႃး တြႃး သင်ႇၶႃႇ။ ပေႃးပဵၼ်လုၵ်ႈႁၵ်ႉၽြႃး တြႃး သင်ႇၶႃႇယဝ်ႉၼႆၵေႃႈ ႁဝ်းၵေႃႈတေၵႂႃႇတီႈဢၼ် ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ၊ တီႈဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶ ထိုင်သုၶ တီႈၵတ်းယဵၼ်လႆႈ။ ဢၼ်ၼႆႉၵေႃႈ ဢဝ်သႂ်ႇၶဝ်ႈဝႆႉ ၼႂ်းဢူၵ်းၼႂ်းၸႂ်လီလီ၊ ဢဝ်ဝူၼ်ႉတူၺ်း ထတ်းတူၺ်း ၼင်ႇၼႆ ပေႃးတေပဵၼ်ႁႅင်းၸႂ်ႁဝ်း ဢၼ်ႁဝ်းတေႁဵတ်းၵၢၼ်တြႃးၵႂႃႇၼႆႉ ႁႂ်ႈပေႃးလူမ်လူမ်ငၢႆႈငၢႆႈ ႁႂ်ႈႁဝ်းပေႃးပေႉဢူၵ်းပေႉၸႂ်။ ၵွပ်ႈပိူဝ်ႈမၼ်းပဵၼ်ၶေႃႈလမ်ႇလွင်ႈ မၼ်းပဵၼ်လွင်ႈဢၼ်ၸႅတ်ႈဢၼ်မျၢတ်ႈတႄႉတႄႉၼႆႉ ၵေႃႈၸင်ႇတေမႃးၶႆႈၼႄ မႃးမွၵ်ႇၼႄ ၼင်ႇႁိုဝ်ႁဝ်းပေႃးတေတိုၼ်ႇၽၢၼ်ႇၵူဝ်ႁႄၽွင်ႈ။ ပေႃးဢမ်ႇၸႂ်ႈၼႆ ႁဝ်းၵုမ်ႇၵႃႈႁူမ်ၸူမ်း ႁပ်ႉတွၼ်ႈယူႇတိၵ်းတိၵ်းၼႃႇ၊ ႁူမ်ၸူမ်းႁပ်ႉတွၼ်ႈၵိလေႇသႃႇတိၵ်းတိၵ်းၼႃႇ။ ဢၼ်ထုၵ်ႇလီႁူမ်ၸူမ်းၼႆႉ လူဝ်ႇႁူမ်ၸူမ်းႁပ်ႉတွၼ်ႈ ႁူမ်ၸူမ်းႁပ်ႉတွၼ်ႈၸဵပ်း ႁူမ်ၸူမ်းႁပ်ႉတွၼ်ႈတုၵ်ႉၶ။ ပေႃးႁဝ်းႁူႉၸၵ်းမၼ်းယဝ်ႉၵေႃႈ ႁဝ်းၵေႃႈတေဢမ်ႇတုၵ်ႉၶ။ ၵွပ်ႈပိူဝ်ႈၼၼ်ၼႆၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁႂ်ႈၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။